ၶႂ်ႈမႃးတူင်ႉတၵ်ႉပီႈၼွင်ႉၶဝ် လွင်ႈၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈၼႆၶႃႈၼေႃႈ။ ၵႂႃႇၶိုၼ်ႈပၢင်ၵုမ်ၵၼ်တီႈမိူင်းဢိၼ်ႇတူဝ်ႇၼီးသျႃးၼႆၶႃႈၼေႃႈ။ မိူင်းဢိၼ်ႇတူဝ်ႇၼီးသျႃး ၶဝ်ၸတ်းႁဵတ်းပၢင်ၵုမ် တီႈၼႂ်းမိူင်းဢႃးသီႇယၢၼ်ႇၼႆႉ ၵဵဝ်ႇၵပ်းလူၺ်ႈလွင်ႈမိူင်းမၢၼ်ႈၼႆၶႃႈၼေႃႈ။ မၢၼ်ႈၶဝ်ၵေႃႈ ယိုတ်းဢႃႇၼႃႇဢမ်းၼၢတ်ႈမႃး ၶၢဝ်းတၢင်းၵေႃႈ 3 ပီပၢႆယဝ်ႉၼႆၶႃႈၼေႃႈ။ တင်ႈတႄႇပီ 2021 မႃးထိုင်ပီ 2024 ၼႆၶႃႈၼေႃႈ။ ယဝ်ႉၵေႃႈ လွင်ႈပၢင်ၵုမ်ၼႆႉ တၢင်းမိူင်းဢိၼ်ႇတူဝ်ႇၼီးသျႃးၶဝ်ၵေႃႈ ယၢမ်ႈၽိတ်ႈမွၵ်ႇ သိုၵ်းမၢၼ်ႈမိၼ်းဢွင်ႇလၢႆႇၵႂႃႇယဝ်ႉ ၼိုင်ႈပွၵ်ႈသွင်ပွၵ်ႈၶႃႈၼေႃႈ။ ပွၵ်ႈထီႉၼိုင်ႈတႄႉၵေႃႈ ၽိတ်ႈမွၵ်ႇၵႂႃႇယူႇ။ ၵူၺ်းၵႃႈ တီႈၼႂ်းမိူင်းဢႃးသီႇယၢၼ်ႇ ၼၼ်ႉၵေႃႈ မိူင်းဢႃးသီႇယၢၼ်ႇၼႆၶႃႈၼေႃႈ ဢၼ်တီႈၶေႃႈတူၵ်းလူင်းလႆႈၸႂ်ၵၼ်ႁႃႈၶေႃႈ ႁႂ်ႈသိုၵ်းမၢၼ်ႈၶဝ်ႁဵတ်းၸွမ်း ဢၼ်ဝႃႈၼၼ်ႉ ၵေႃႈလႆႈတုၵ်းယွၼ်းမၢၼ်ႈ ႁႂ်ႈၶဝ်ႁဵတ်းၸွမ်းၵႂႃႇၼႆၶႃႈၼေႃႈ။ ၵူၺ်းၵႃႈ တေႃႇထိုင်ဝၼ်းမိူဝ်ႈၼႆႉ မၢၼ်ႈၶဝ်ၵေႃႈ ဢမ်ႇႁဵတ်းၸွမ်းသင်သေမဵဝ်းၼႆၶႃႈၼေႃႈ။ လွင်ႈယႃႇပေၶီႈၼဵၵ်းတဵၵ်းတဵင် ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈမီးလွင်ႈ ၾႅတ်ႇတရႄႇ တီႇမူဝ်ႇၶရေႇသီႇ လွင်ႈၽဵင်ႇပဵင်း ၸိူဝ်းၼႆႉၶႃႈၼေႃႈ။ မီးၵႃႈႁႃႈၶေႃႈၼႆၶႃႈ။ ၼႂ်းၵႃႈႁႃႈၶေႃႈၼၼ်ႉ သိုၵ်းမၢၼ်ႈၶဝ် ဢမ်ႇႁဵတ်းၼႆၶႃႈၼေႃႈ။ တေႃႇထိုင်မိူဝ်ႈတၼ်းယၢမ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ပွၵ်ႈထီႉသွင်မႃး ပိူၼ်ႈၵေႃႈဢမ်ႇၽိတ်ႈမွၵ်ႇပႃးမၢၼ်ႈ သိုၵ်းမၢၼ်ႈယဝ်ႉၼႆၶႃႈၼေႃႈ။ ပွၵ်ႈၼႆႉၵေႃႈ ပဵၼ်ပွၵ်ႈထီႉသၢမ်ၼႆၶႃႈၼေႃႈ။ ပိူၼ်ႈၵေႃႈဢမ်ႇၽိတ်ႈမွၵ်ႇပႃး သိုၵ်းမၢၼ်ႈမိၼ်းဢွင်ႇလၢႆႇၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ ဢၼ်တီႈႁဝ်းၶႃႈ တေႁႂ်ႈလႆႈႁၼ်လၢၵ်ႇလၢၵ်ႇလၢႆးလၢႆးတႄႉၵေႃႈ ပိူၼ်ႈၽိတ်ႈမွၵ်ႇတၢင်းတပ်ႉသိုၵ်းၸိုင်ႈတႆးႁဝ်းၶႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆၶႃႈၼေႃႈ။ RCSS/SSA ႁဝ်းၶႃႈ မိူၼ်ၸိူင်ႉၼင်ႇ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ လႆႈၶိုၼ်ႈႁွတ်ႈပၢင်ၵုမ်ၵၼ် တီႈမိူင်းဢိၼ်ႇတူဝ်ႇၼီးသျႃး တီႈဝဵင်းၸႃႇၵႃႇတႃႇ ဢၼ်ဝႃႈၼၼ်ႉၶႃႈၼႃႇ။ ပဵၼ်ဝၼ်းထီႉ 3 ထီႉ 4 ထီႉ 5 ၼႂ်းၶၢဝ်းတၢင်း 3 ဝၼ်းၼႆၶႃႈၼေႃႈ။ ၼင်ႇႁိုဝ်ပေႃးတေၵႄႈလိတ်ႈၵႄႈၶႆၵၼ် လွင်ႈပျၢတ်ႈသၼႃႇ ပၼ်ႁႃလွင်ႈသုၵ်ႉသၢၵ်ႉ တီႈၼႂ်းမိူင်းမၢၼ်ႈၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉၵေႃႈ ႁဝ်းၶႃႈတူၺ်းတၢင်းငဝ်းလၢႆးတၢင်းမိူင်းၶႄႇၵေႃႈ ပိူၼ်ႈၵေႃႈၶႂ်ႈႁႂ်ႈ တၢင်းမိူင်းမၢၼ်ႈၼႆႉ ႁႂ်ႈမၼ်းၼိမ်သဝ်းၵတ်းယဵၼ်ၶိုၼ်ႈမႃးၼႆၶႃႈၼေႃႈ။ ယႃႇပေႁႂ်ႈသိုၵ်းမၢၼ်ႈၶဝ် ၼႃႇ ပိုတ်ႇပၢင်တိုၵ်းသေလႄႈ ၼိၵ်ႈသၢၵ်ႈပေႉၵိၼ်ၵူၼ်းမိူင်းၼႆၶႃႈၼေႃႈ။ တၢင်းမိူင်းၶႄႇၵေႃႈ ႁွင်ႉပၢင်ၵုမ်ၵၼ် ၽၢႆႇတၢင်းသိုၵ်းမၢၼ်ႈၶဝ်တႄႉ တၢင်းၽၢႆႇၸၢဝ်းၶိူဝ်း မိူၼ်ၸိူင်ႉၼင်ႇဝႃႈ ၵူဝ်းၵၢင်ႉၶဝ် ယဝ်ႉၵေႃႈ TNLA ၶဝ် ယဝ်ႉၵေႃႈ ရၶႅင်ႇၶဝ် ၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉဝႃႉ ပၢင်သၢင်းၶဝ် ၸိူဝ်းၼႆႉၵေႃႈ လႆႈၶဝ်ႈႁူမ်ႈပႃးမိူၼ်ၵၼ်ၼႆၶႃႈၼေႃႈ။ ႁွင်ႉၵႂႃႇတီႈမိူင်းၶုၼ်းမိၼ် လၢႆပွၵ်ႈလၢႆၵမ်းယဝ်ႉ တေႃႇထိုင်မိူဝ်ႈတၼ်းယၢမ်းဝၼ်းမိူဝ်ႈၼႆႉၼႆ မၢၼ်ႈၶဝ်ၵေႃႈ ဢမ်ႇႁဵတ်းၸွမ်းၼႆၶႃႈၼေႃႈ။ ၵမ်ႈၼမ်ၼမ်ၵေႃႈ တေပဵၼ်မၢၼ်ႈၶဝ်ၵေႃႈ ၽွၵ်ႈၸဵတ်ႈၸႃႇဢွၼ်တၢင်းတိၵ်းတိၵ်းၼႆၶႃႈၼေႃႈ။ လွင်ႈသုၵ်ႉသၵ်ႉပၼ်ႁႃ တီႈၼႂ်းမိူင်းမၢၼ်ႈၼႆႉ ၶၢဝ်းတၢင်း 76 ပီ 77 ပီမႃးယဝ်ႉၼႆၶႃႈၼေႃႈ။ ဢၼ်ပဵၼ်လွင်ႈသုၵ်ႉယုင်ႈဢွၼ်ၵဝ်းယူႇတီႈၼႂ်းမိူင်းမၢၼ်ႈၼႆႉ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈၶဝ် ဢဝ်ဢႃႇၼႃႇဢမ်းၼၢတ်ႈသိုၵ်းသေလႄႈ တဵၵ်းတဵင်ပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်း ႁႅင်းၼႃႇဢလႃး လႄႈ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ဢမ်ႇၶႂ်ႈၶၢမ်ႇလူၺ်ႈလွင်ႈဢႃႇၼႃႇသိုၵ်းၶႃႈၼေႃႈ။ တဵၵ်းတဵင်ပေႉၵိၼ်ၼႆလႄႈ ဢွၼ်ၵၼ်လုၵ်ႉၽိုၼ်ႉၶဝ်ႈထိူၼ်ႇ ယိပ်းၵွင်ႈၵၢင်ႇလၢၵ်ႈၼၢၵ်ႈႁေ ၶိုၼ်ႈမႃးတေႃႇသူႈၼႆၶႃႈၼေႃႈ။ ဢၼ်လႆႈၶိုၼ်ႈမႃးတေႃႇသူႈၼႆႉ ႁဝ်းၶႃႈတေလႆႈႁၼ် ဢၼ်ယႂ်ႇယႂ်ႇႁႅင်းႁႅင်းၼႆႉ တေပဵၼ်မီးလၢႆပွၵ်ႈယဝ်ႉၼင်ႇၵဝ်ႇၼႆၶႃႈၼေႃႈ။ မိူဝ်ႈပီ 1988 84 တူဝ် ဢၼ်ဝႃႈၼၼ်ႉၶႃႈၼေႃႈ။ မိူဝ်ႈ 1998 ၼႆႉၵေႃႈ ၵူၼ်းမိူင်းလုၵ်ႉပျႃႉသၼ်ႇတႃႉ ၼႄၵၢင်ၸႂ် တင်းဝၢၼ်ႈတင်းဝဵင်းတင်းမိူင်းၶႃႈၼေႃႈ။ ယဝ်ႉၵေႃႈ သိုၵ်းမၢၼ်ႈၶဝ်ၵေႃႈ ယိုဝ်းတၢႆပႅတ်ႈၼမ်တႄႉၼမ်ဝႃႈ မိူၼ်ၵၼ်ၼင်ႇၵဝ်ႇၼႆၶႃႈၼေႃႈ။ ၵူၺ်းၵႃႈ ဢမ်ႇဢွင်ႇမႅင်ႇမႃးၼႆၶႃႈၼေႃႈ။ ၵူၼ်းမိူင်းၶဝ်ၼၼ်ႉၵေႃႈ ဢမ်ႇဢွင်ႇမႅင်ႇမႃး။ ၵမ်းလိုၼ်းသုတ်းမႃးၼႆၵေႃႈ ၵႃႈလႆႈယွမ်းၵၢၼ်ႉပၼ်သိုၵ်းမၢၼ်ႈဢုပ်ႉမိူင်းမႃးၶႃႈၼေႃႈ။ ပၢၼ်ၼေႇဝိၼ်းၶႃႈၼေႃႈ တေႃႇထိုင်မႃးပၢၼ်တၢၼ်းသူၺ်ႇၼႆၶႃႈၼေႃႈ။ မိူဝ်ႈ 1974 ၼၼ်ႉၼႆၵေႃႈ တၢၼ်းသူၺ်ႇၶဝ်ၵေႃႈ ဢဝ်ဢႃႇၼႃႇၸိုင်ႈမိူင်းၶႃႈၼေႃႈ မႄးပိၼ်ႇပႅင်လႅၵ်ႈလၢႆႈၸိုဝ်ႈမိူင်းမၢၼ်ႈ ပမႃႇၼၢႆႇငၢၼ်ႇတေႃႇၵေႃႈ ဢဝ်ယဵၼ်းပဵၼ် မျၢၼ်ႇမႃႇၼၢႆႇငၢၼ်ႇတေႃႇၵႂႃႇၼႆၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ ယဝ်ႉၵေႃႈ ၵူၼ်းမိူင်းၶဝ်ၵေႃႈ လုၵ်ႉၽိုၼ်ႉၼႄၵၢင်ၸႂ်သၢၼ်ၶတ်း မိူဝ်ႈ 1991 ၸိူဝ်းၼႆႉၶႃႈၼေႃႈ။ ဢွင်ႇသၢၼ်းသူႉၵျီႇၶဝ် ပေႉပၢင်လိူၵ်ႈတင်ႈမႃးႁေ ဢမ်ႇပၼ်ၶဵတ်းလူင်ပွင်ၸိုင်ႈၶႃႈၼေႃႈ။ မၢၼ်ႈၵေႃႈ ၶိုၼ်းႁုပ်ႈသိမ်းဢႃႇၼႃႇ ၺွပ်းဢွင်ႇသၢၼ်းသူႉၵျီႇၶဝ်ၶဝ်ႈၶွၵ်ႈ ၵူၼ်းမိူင်းၵေႃႈ လုၵ်ႉမႃးၼႄၵၢင်ၸႂ်ထႅင်ႈၶႃႈၼေႃႈ။ မိူဝ်ႈပီ 2007 သူၺ်ႇဝႃႇယွင်ႇတေႃႇလၢၼ်ႇယေး ဢၼ်ဝႃႈၼၼ်ႉၵေႃႈ မၢၼ်ႈၶဝ်ၵေႃႈ ႁႅမ်ပႅတ်ႈသင်ႇၶႃႇရႁၢၼ်းလႄႈ ၵူၼ်းမိူင်းတီႈဢွၵ်ႇမႃးၼႄၵၢင်ၸႂ်ၼႆႉၵေႃႈ ၼမ်တႄႉၼမ်ဝႃႈ မိူၼ်ၵၼ်ၼင်ႇၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈပီ 2021 ၼႆႉၵေႃႈ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈမိၼ်းဢွင်ႇလၢႆႇၶဝ် ဢမ်ႇၶႂ်ႈႁႂ်ႈၽၢႆႇဢွင်ႇသၢၼ်းသူႉၵျီႇၶဝ် ပဵၼ်လူင်ပွင်ၸိုင်ႈလႄႈ လိူၵ်ႈတင်ႈမႃး ဢွင်ႇသၢၼ်းသူႉၵျီႇၶဝ် ပေႉထႅင်ႈၼႆလႄႈ ယိုတ်းဢႃႇၼႃႇဢမ်းၼၢတ်ႈၸိုင်ႈမိူင်းၵႂႃႇၼႆၶႃႈၼေႃႈ။ ပွၵ်ႈၵမ်းၼႆႉတႄႉ လႆႈဝႃႈႁၢဝ်ႈႁႅင်းတႄႉတႄႉၼႆၶႃႈၼေႃႈ။ ၽၢႆႇတၢင်းၵူၼ်းမိူင်းၶဝ်ၵေႃႈ ၶဝ်ႈထိူၼ်ႇႁေလႄႈ လုၵ်ႉၽိုၼ်ႉၶႃႈၼေႃႈ ယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ တင်းၼမ်တင်းလၢႆ ဢၼ်ပဵၼ်ၸၢဝ်းၶိူဝ်းမၢၼ်ႈၶဝ်ၼႆႉၵေႃႈ တင်ႈပဵၼ်ၵုမ်ႇလဵၵ်ႉၵုမ်ႇၼွႆႉ ႁဵတ်းပဵၼ် PDF သိုၵ်းလုၵ်ႉၽိုၼ်ႉႁေလႄႈ လုၵ်ႉၽိုၼ်ႉမႃး ၶၢဝ်းတၢင်းၵေႃႈ ပေႃးမီး 3 ပီပၢႆယဝ်ႉၼႆၶႃႈၼေႃႈ။ ႁဝ်းၶႃႈမႃးတူၺ်း မိူဝ်ႈလဵဝ်ၼႆႉ သိုၵ်းမၢၼ်ႈၵေႃႈ ၺႃးပၢင်တိုၵ်း လၢႆၽၢႆႇလၢႆတၢင်း ၼမ်ၼႃႇၼႆၶႃႈၼေႃႈ။ ၺႃးပၢင်တိုၵ်းႁွပ်ႈတူဝ်ၼႆၶႃႈၼေႃႈ။ ႁဝ်းၶႃႈမႃးတူၺ်း ၼႂ်းၸၢဝ်းၶိူဝ်းၼႆၶႃႈၼေႃႈ။ ၼႂ်းၸၢဝ်းၶိူဝ်းၵေႃႈ မိူၼ်ၸိူင်ႉၼင်ႇ သိုၵ်းယၶႅင်ႇၶဝ် သိုၵ်းၶျၢင်းၶဝ်ၶႃႈၼေႃႈ။ ယၢင်းလႅင် ယၢင်းၽိူၵ်ႇၶဝ် ႁူမ်ႈပႃးပီႈၼွင်ႉၶၢင်ၶဝ်ၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတဢၢင်းၶဝ် ၵူဝ်းၵၢင်ႉၶဝ် ၸိူဝ်းၼႆႉၶႃႈၼေႃႈ ဢွၼ်ၵၼ်လုၵ်ႉၽိုၼ်ႉတိုၵ်းမၢၼ်ႈၶႃႈၼေႃႈ။ ၶိုၼ်ႈတိုၵ်းသိုၵ်းမၢၼ်ႈတႄႉတႄႉဝႃႈဝႃႈ မိူၼ်ၸိူင်ႉၼင်ႇ ပီႈၼွင်ႉၸၢဝ်းပဢူဝ်း ၸုမ်းၶုၼ်ဢူၵ်းၵႃႇ ၶုၼ်တူႇလဵင်ႇၶဝ် ၸိူဝ်းၼႆႉၶႃႈၼေႃႈ ၵေႃႈလုၵ်ႉၽိုၼ်ႉ ၶႂ်ႈတိုၵ်းၽႅတ်ႈဢႃႇၼႃႇသိုၵ်းမၢၼ်ႈၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ဢႃႇၼႃႇသိုၵ်းမၢၼ်ႈၼႆႉၵေႃႈ ပႆႇလူမ်ႉတႄႉတႄႉၼင်ႇၵဝ်ႇၼႆၶႃႈၼေႃႈ။ မၼ်းၵေႃႈၸမ်တေလူမ်ႉတႄႉယဝ်ႉၼင်ႇၵဝ်ႇၶႃႈၼေႃႈ။ ၸမ်တေလူမ်ႉ ၸမ်တေလူမ်ႉ ၵူၺ်းၵႃႈဝႃႈ ဢၼ်ၸွႆႈထႅမ်မၼ်းၵေႃႈ သမ်ႉမီး မိူၼ်ၸိူင်ႉၼင်ႇ မိူင်းမႁႃႇဢမ်းၼၢတ်ႈၶႃႈၼေႃႈ၊ မိူင်းၶႄႇၶႃႈၼေႃႈ၊ မိူင်းရတ်ႉသျႃးၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇမီးသွင်မိူင်းၼႆႉ ၸွႆႈထႅမ်မၢၼ်ႈ ပေႃးဝႃႈၼႆၸိုင် သိုၵ်းမၢၼ်ႈၼႆႉ လူမ်ႉၵႂႃႇတင်းႁိုင်ယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ သွင်မႁႃႇဢမ်းၼၢတ်ႈၼႆႉၵေႃႈ တိုၵ်ႉႁႃပၼ်ႁႅင်းသိုၵ်းမၢၼ်ႈ မိၼ်းဢွင်ႇလၢႆႇဝႆႉယူႇၼႆလႄႈ သိုၵ်းမၢၼ်ႈၵေႃႈ ပႆႇလူမ်ႉၼႆၶႃႈၼေႃႈ၊ ပႆႇလူမ်ႉ။ ၵူၺ်းၵႃႈ သိုၵ်းၸၢဝ်းၶိူဝ်းၵေႃႈ တေႃႇသူႈယူႇတိၵ်းတိၵ်းၶႃႈၼေႃႈ၊ တေႃႇသူႈယူႇတိၵ်းတိၵ်း ဢမ်ႇထေႃႉဢမ်ႇထွႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉတႆးႁဝ်းၶႃႈ သမ်ႉႁဵတ်းသင်လႄႈ ဢမ်ႇၶိုၼ်ႈတေႃႇသူႈတိုၵ်းတေႃးၸွမ်းပိူၼ်ႈလႃႇၼႆ ယွၼ်ႉပိူဝ်ႈဝႃႈ ပီႈၼွင်ႉတႆးႁဝ်းၶႃႈၼႆႉ သမ်ႉမၼ်းပဵၼ်သွင်မူႇသွင်ၸုမ်းဝႆႉၶႃႈၼေႃႈ။ သွင်မူႇသွင်ၸုမ်းၼႆႉ သမ်ႉဢမ်ႇထုၵ်ႇၵၼ်ၼႆၶႃႈ။ မိူၼ်ၸိူင်ႉၼင်ႇ သိုၵ်းပီႈၼွင်ႉဝၢၼ်ႈႁႆးၶဝ် SSPP ပႃႇတီႇမႂ်ႇသုင်ၸိုင်ႈတႆးၶႃႈၼေႃႈ။ ယဝ်ႉၵေႃႈ တၢင်းပွတ်းၸၢၼ်းၵေႃႈ တေမီး RCSS/SSA ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆၶႃႈၼေႃႈ။ သွင်မူႇသွင်ၸုမ်းၼႆႉၵေႃႈ ဢမ်ႇလုၵ်ႉၶိုၼ်ႈတေႃႇသူႈမၢၼ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈသင်ၶႃႈလႃႇ ဢမ်ႇလုၵ်ႉတေႃႇသူႈမၢၼ်ႈ ဢၼ်ဝႃႈၼၼ်ႉၼႆ တေမီးယိူင်းဢၢၼ်းၽႂ်ယိူင်းဢၢၼ်းမၼ်းယူႇၶႃႈၼေႃႈ။ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ SSPP ပႃႇတီႇမႂ်ႇသုင်ၸိုင်ႈတႆးၼႆႉ ႁဵတ်းသင်လႄႈ ဢမ်ႇလုၵ်ႉတေႃႇသူႈမၢၼ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပေႃးတေလုၵ်ႉတေႃႇသူႈမၢၼ်ႈ ပေႃးဝႃႈၼႆၸိုင် မၼ်းၵေႃႈၵူဝ်သုမ်းဢဵၼ်ႁႅင်းၶႃႈၼေႃႈ။ ၵူဝ်သုမ်းဢဵၼ်ႁႅင်း ၵူဝ်မၢၼ်ႈမၢင်ႇတႄႉတႄႉဝႃႈဝႃႈ ၵေႃႈလွင်ႈၼိုင်ႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ မၼ်းၵူဝ် RCSS ၼႆႉ ၶိုၼ်းထူဝ်းဢဵၼ်ႁႅင်းသိုၵ်းၶဝ် မိူဝ်းၼႂ်းမိူင်းတႆးပွတ်းႁွင်ႇ ၼႃႈတီႈၶွင် SSPP ၵုမ်းၵမ်ၼႆလႄႈ SSPP ၵုမ်းၵမ် SSPP ၵေႃႈ ဢမ်ႇႁတ်းတေႃႇသူႈသိုၵ်းမၢၼ်ႈ ဢမ်ႇႁတ်းလုၵ်ႉၽိုၼ်ႉသိုၵ်းမၢၼ်ႈၶႃႈၼေႃႈ။ မႃးပၢၼ်သိုပ်ႇပၢၼ်ၶႃႈၼေႃႈ။ ႁဝ်းၶႃႈမႃးထတ်းသၢင်တူၺ်း ဢၼ်တီႈမိူဝ်ႈပီ 2011 2012 ၸိူဝ်းၼၼ်ႉႁႅင်းလႄႈ SSPP ၼႆႉ သမ်ႉယိုဝ်းမၢၼ်ႈၶႃႈလႃႇၼႆ ဢၼ်ၼၼ်ႉၼႆႉ မၢၼ်ႈၵႂႃႇပိုတ်ႇပၢင်တိုၵ်းသိုၵ်းၸူးၶဝ်ဢွၼ်တၢင်းၼႆၶႃႈၼေႃႈ။ ၶဝ်ၵေႃႈလႆႈဝႃႈ ၵႅတ်ႇၶႄတူဝ်ၶဝ် ၵႅတ်ႇၶႄႁႄႉၵင်ႈၼႃႈလိၼ်ၶဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ မၢၼ်ႈဢမ်ႇၵႂႃႇယိုဝ်းၶဝ်ဢွၼ်တၢင်း ၶဝ်ၵေႃႈဢမ်ႇယိုဝ်းမၢၼ်ႈၼင်ႇၵဝ်ႇၼႆၶႃႈၼေႃႈ။ ယိုဝ်းႁၢဝ်ႈႁၢဝ်ႈႁႅင်းႁႅင်း တႄႉတႄႉဝႃႈဝႃႈၼင်ႇၵဝ်ႇၼႆၶႃႈၼေႃႈ။ မိူဝ်ႈပၢၼ်ၼၼ်ႉၶႃႈၼႃႇ တၢင်းၸွႆႈထႅမ်သမ်ႉ လႆႈမႃးတၢင်းဢွၵ်ႇၶူင်းၼႆၶႃႈၼေႃႈ။ လႆႈမႃးတၢင်းဢွၵ်ႇၶူင်းလႄႈ ၶဝ်ၵေႃႈၸွႆႈၵၼ်မႃးတေႃႇမိူဝ်ႈလဵဝ်။ ၵူၺ်းၵႃႈ တၢင်းဢွၵ်ႇၶူင်းၼႆႉ တေဝူၼ်ႉထႅင်ႈမဵဝ်းၼိုင်ႈၶႃႈၼေႃႈ။ SSPP ၶဝ်သမ်ႉတေဝူၼ်ႉယူႇထႅင်ႈမဵဝ်းၼိုင်ႈၶႃႈၼေႃႈ။ SSPP ၼႆႉ မၼ်းဝူၼ်ႉၸိူင်ႉႁိုဝ်ၶႃႈလႃႇၼႆ ၼင်ႇႁိုဝ်တပ်ႉႁဝ်းတေဢမ်ႇလူႉ တပ်ႉႁဝ်းတေဢမ်ႇလႅဝ် ႁဝ်းလူဝ်ႇလႆႈပိုင်ႈဢိင်တၢင်းဢွၵ်ႇၶူင်းၼႆၶႃႈၼေႃႈ။ လူဝ်ႇသင်ၵေႃႈ ယွၼ်းတၢင်းၸွႆႈထႅမ်တၢင်းဢွၵ်ႇၶူင်း ၵေႃႈၵႂႃႇယွၼ်းတီႈပိူၼ်ႈ ၵွင်ႈၵၢင်ႇလၢၵ်ႈၼၢၵ်ႈ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ယဝ်ႉၵေႃႈ ပေႃးမီးမိူၼ်ၸိူင်ႉၼင်ႇ ႁႄႈဝႃႈ ၽွႆႈဝႃႈ မႆႉတိုင်းမႆႉသၵ်း ၵူႈၸိူဝ်ႉၵူႈမဵဝ်း သမ်ႉတတ်းၶၢႆပၼ်တၢင်းဢွၵ်ႇၶူင်းၼႆၶႃႈၼေႃႈ။ မိူဝ်ႈဝႃႈတၢင်းဢွၵ်ႇၶူင်းၸွႆႈထႅမ်မႃးယဝ်ႉ ၵွင်ႈၵၢင်ႇလၢၵ်ႈၼၢၵ်ႈ ၵူႈၸိူဝ်ႉၵူႈမဵဝ်း ပိူၼ်ႈၵေႃႈသမ်ႉမီးၵုင်ႇမုၼ်ၼိူဝ်ၶဝ်ၼႆလႄႈ ၵႃႈလႆႈဢဝ်ပိူၼ်ႈဝႃႈ ၵႃႈလႆႈဢဝ်ၶူႈလင်ပိူၼ်ႈ ႁဵတ်းတီႈထူၺ်ႈၸႂ်ၶႃႈၼႃႇ။ ၵမ်းၼႆႉ ၽိူဝ်ႇဝႃႈ RCSS ၼႆႉ ၶိုၼ်ႈမိူဝ်းၵႂႃႇပွတ်းႁွင်ႇၶႃႈၼေႃႈ၊ ၶိုၼ်ႈမိူဝ်းၵႂႃႇပွတ်းႁွင်ႇၼႆႉ မိူဝ်ႈၸဝ်ႉၼႆႉၵေႃႈ ပီႈၼွင်ႉတဢၢင်းၶဝ် ယိုဝ်းၸုမ်းလဵဝ်ၶႃႈၼေႃႈ၊ ယိုဝ်း RCSS၊ RCSS ၶဝ်ၵေႃႈ ပွင်ႇၶၢဝ်ႇမိူဝ်းယူႇ၊ ႁဝ်းတေလတ်းၽၢၼ်ႇၵႂႃႇသဵၼ်ႈတၢင်းၼႆႉ၊ ႁဝ်းတေမိူဝ်းၵႅတ်ႇၶႄၵင်ႈပၼ်ပေႃႈမႄႈၵူၼ်းမိူင်း၊ တေၽဵဝ်ႈမူၺ်ႉယႃႈမဝ်းၵမ်ၼႆလႄႈ ပီႈၼွင်ႉတဢၢင်း TNLA ၶဝ်ၵေႃႈ ပႂ်ႉမူၵ်းယိုဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၵႂႃႇပွင်ႇၶၢဝ်ႇပၼ်ပိူၼ်ႈႁေၵေႃႈ ႁႂ်ႈပိူၼ်ႈမူၵ်းယိုဝ်းၸဝ်ႈၵဝ်ႇထႅင်ႈၵွၼ်ႇၶႃႈၼႃႇ။ ၵူၺ်းၵႃႈ ဢၼ်ၼႆႉ တၢင်းသိုဝ်ႈယူဝ်းၶွင် RCSS ၵေႃႈ ထုၵ်ႇၺႃးပိူၼ်ႈလၵ်ႉႁၵ်းလင်ပႅတ်ႈ ယိုဝ်းပႅတ်ႈၶႃႈၼေႃႈ။ ၵူၺ်းၵႃႈ TNLA ၶဝ်မူၵ်းယိုဝ်း တင်ႈတႄႇၼၼ်ႉႁေၵေႃႈ ႁၼ်ၸၢတ်ႈၵၼ်ၶိုၼ်ႈမႃး ဢမ်ႇမႅၼ်ႈၵၼ်။ ပေႃးယဝ်ႉၵေႃႈ တၢင်းပွတ်းႁွင်ႇၵေႃႈ ဝူၼ်ႉဝႃႈ RCSS ၼႆႉ တေမႃးၽိုတ်ႉဢဝ်တီႈယူႇႁဝ်း၊ တီႈယူႇႁဝ်းတေၵႅပ်ႈလူင်းမႃးယဝ်ႉ။ ၶဝ်ၵေႃႈ ၶႅၼ်ႇတီႈယူႇၼၼ်ႉၶႃႈၼႃႇ။ TNLA တိုၵ်းၸုမ်းလဵဝ် ပႆႇပေႉလႆႈၶႃႈၼေႃႈ။ ႁွင်ႉ SSPP တိုၵ်းၸွႆႈၶႃႈၼႃႇ။ သွင်ၸုမ်းၼႆႉ မၢင်ၸုမ်းလဵဝ်ၼႆႉ ပႆႇပေႉ RCSS ထႅင်ႈဢႃႈ။ ၵမ်းလိုၼ်းသုတ်းမႃးၼႆႉၶႃႈၼႃႇ၊ ၵမ်းလိုၼ်းသုတ်းမႃးၼႆႉ SSPP ၼႆႉ ၺႃးတၢင်းတိုၵ်းတၢင်းတၼ်ယဝ်ႉၼႆ သမ်ႉၶိုၼ်းယွၼ်းတၢင်းၸွႆႈထႅမ်တၢင်းဢွၵ်ႇၶူင်း၊ ယွၼ်းတၢင်းၸွႆႈထႅမ်ၵွင်ႈၵၢင်ႇလၢၵ်ႈၼၢၵ်ႈၵူၺ်းဢမ်ႇၵႃး ယွၼ်းပႃးဢဵၼ်ႁႅင်းၵူၼ်းၶႃႈၼေႃႈ။ ပိူၼ်ႈၵေႃႈသူင်ႇဢဵၼ်ႁႅင်းၶၢမ်ႈၶူင်းမႃးတႃႇ 4000 5000 ၶႃႈၼႃႇ။ မႃးၸွႆႈၶဝ်။ ၶဝ်ၵေႃႈဝူၼ်ႉဝႃႈ ႁဝ်းမီးတီႈၸႂ်ယႂ်ႇ ႁဝ်းမီးတီႈဢိင်ပိုင်ႈ တပ်ႉသိုၵ်းႁဝ်းၼႆႉ ဢမ်ႇလူမ်ႈလႆႈယဝ်ႉၼႆ ၶဝ်ဝူၼ်ႉဝႃႈၼၼ်ႁေလႄႈ ယွၼ်းတၢင်းၸွႆႈထႅမ်တီႈပိူၼ်ႈ။ ၵူၺ်းၵႃႈ ဢၼ်ပိူၼ်ႈမႃးၸွႆႈထႅမ်ၼၼ်ႉ မၼ်းဢမ်ႇၸႂ်ႈဝႃႈ မႃးၸွႆႈထႅမ်လၢႆလၢႆၶႃႈၼႃႇ။ ပိူၼ်ႈဢဝ်ၼိူဝ်ႉလိူတ်ႈသၢႆၸႂ်ပိူၼ်ႈ မႃးလႅၵ်ႈဢဝ်ၶႃႈ။ ပေႃးဝႃႈပိူၼ်ႈၵေႃႈ ထူဝ်းသိုၵ်းၶဝ်ႈမႃးၼႂ်းပိုၼ်ႉတီႈ ပိူၼ်ႈၼိုင်ႈၶႅၼ်းၸူမ်းၶႃႈလႃႇၼေႃႈ၊ ၵႂႃႇယွၼ်းတၢင်းၸွႆႈထႅမ်တီႈပိူၼ်ႈၼၼ်ႉၶႃႈၼႃႇ၊ ပိူၼ်ႈၼိုင်ႈၶႅၼ်းၸူမ်း။ ၼင်ႇႁိုဝ်ၶဝ်ပေႃးႁႃတၢင်းၸွႆႈ ပေႃးတေလႆႈၸွႆႈထႅမ်ၼမ်ၼမ် ပိူၼ်ႈၵေႃႈပၼ်ၼႅဝ်းတၢင်းမၼ်းထႅင်ႈၵွၼ်ႇၶႃႈယူဝ်ႉၶႃႈ တႄႉၶႃႈၼႃႇ။ ႁဵတ်းၼႆႁေလႄႈ ႁွင်ႉပိူၼ်ႈၶၢမ်ႈၶူင်းမႃး ၶိုၼ်းမႃးၽဵဝ်ႈမူၺ်ႉၶႃႈလၢင်ႉ ၸိူဝ်ႉၶိူဝ်းတႆးႁဝ်းၶႃႈၶႃႈၼေႃႈ။ SSPP ႁွင်ႉပိူၼ်ႈမႃးၽဵဝ်ႈမူၺ်ႉၶႃႈလၢင်ႉ ၶႃႈလၢင်ႉၶူဝ်းလၢႆးၵူၺ်းဢမ်ႇၵႃးၶႃႈၼေႃႈ၊ ၶႃႈလၢင်ႉပႃးၵူၼ်းဝၢၼ်ႈၵူၼ်းမိူင်း ၼႄးၵူၼ်းဝၢၼ်ႈၵူၼ်းမိူင်းဝႃႈ ပဵၼ်ၸႂ်ၶူဝ်းလၢႆးၼႆႁေလႄႈ မတ်ႉၸွၵ်းထုပ်ႉတၢႆႁႅမ်တၢႆ ဢမ်ႇဝႆႉသင်ႇၶႃႇယႃႇႁၢၼ်း မုၼ်ၸဝ်ႈၵျွင်းယွတ်ႈၵျွၵ်ႉမႄး ၺႃးမၢၵ်ႇၵွင်ႈၸဵတ်းလုၵ်ႈသေ သဵင်ႈၵၢမ်ႇသုတ်းမုၼ်ၵႂႃႇ ၶဝ်ႈသူၼ်မၢၵ်ႇႁၢၵ်ႈၶမ်းၵႂႃႇၼၼ်ႉၶႃႈၼေႃႈ။ မိူၼ်ၸိူင်ႉလုင်းႁဵင်သႅင်ႁၢၼ်ၶဝ်ၸိူဝ်းၼႆႉ ပိူၼ်ႈတႄႉ ပိူၼ်ႈမၢင်ႇၵိူဝ်းလႆႈဢမျၢတ်ႈမၼ်းၶႃႈၼေႃႈ၊ ပိူၼ်ႈၵေႃႈမၢင်ႇၵိူဝ်းလႆႈဢမျၢတ်ႈမၼ်း။ ပိူၼ်ႈၶၢမ်ႈၶူင်းမႃး ပိူၼ်ႈလႆႈပိုၼ်ႉတီႈတင်းၼမ်တင်းလၢႆယဝ်ႉၼႆ ဢၼ်တႃႇတေဝႃႈ ၸႂ်ႉပိူၼ်ႈမိူဝ်းၶိုၼ်းလီလီငၢႆႈငၢႆႈ ဢၼ်ဝႃႈမၼ်းမီး မၼ်းပဵၼ်ၵႂၢမ်းလႆႈၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈမၢၼ်ႈၶဝ်ၶျေႃးပီႈၼွင်ႉတၢင်းဢွၵ်ႇၶူင်းၶဝ် လူင်းမႃးပွတ်းၸၢၼ်းၼႆႉ ဢဝ်ၵႃးၼႆႉ ၶိုၼ်းမိူဝ်းတေႃႉတၢင်ႇ ပီႈၼွင်ႉတၢင်းဢွၵ်ႇၶူင်းၶဝ် တၢင်းပၢင်သၢင်းပုၼ်ႉ လူင်းမႃးတၢင်းၼႃးၵွင်းမူး ပုင်ႇပႃႇၶႅမ် မိူင်းတူတ်ႈ မိူင်းသၢတ်ႇၼႆႉ ၵႃးၼႆႉ ပဵၼ်ပၢၵ်ႇလမ်းၶႃႈယူဝ်ႉၼေႃႈ။ ပိူၼ်ႈဢမ်ႇၶႂ်ႈမႃး ပေႃးႁွင်ႉပေႃးႁႆႈ ၵမ်းလိုၼ်းမႃး ပိူၼ်ႈၵေႃႈဢမ်ႇၸၢႆးႁိုဝ် ပိူၼ်ႈၵေႃႈမႃး ၽိူဝ်ႇပိူၼ်ႈမႃးလႆႈ ၼမ်ႉတီႈလိၼ် ၼမ်ႉတီႈၵိၼ် လိၼ်တီႈယူႇ ဢၼ်ၶိုၵ်ႉၶႅမ်ႉယဝ်ႉၼႆ ၸႂ်ႉပိူၼ်ႈပွၵ်ႈမိူဝ်းၶိုၼ်းသၢမ်ပွၵ်ႈၶႃႈၼႃႇ။ ဢၼ်ၶႃႈတွင်းၼႆႉ မၢၼ်ႈၼႆႉ ၸႂ်ႉပီႈၼွင်ႉတၢင်းဢွၵ်ႇၶူင်းၶဝ် ပွၵ်ႈမိူဝ်းၶိုၼ်းတီႈယူႇၵဝ်ႇၶဝ် ပိူၼ်ႈမိူဝ်းၶႃႈ ႁဝ်းၶႃႈလႆႈမႃးတီႈယူႇလီယဝ်ႉ။ ဢၼ်ႁဝ်းမႃးၼႆႉၵေႃႈ ႁဝ်းဢမ်ႇၸႂ်ႈဝႃႈမႃးလွၵ်ႇလွၵ်ႇလၢႆလၢႆ၊ ႁဝ်းလႆႈမႃးဢဝ်ၼိူဝ်ႉလိူတ်ႈသၢႆၸႂ် လႅၵ်ႈဢဝ်ၼႆလႄႈ ပိူၼ်ႈၵေႃႈမိူဝ်း တေႃႇထိုင်မိုဝ်ႉတၼ်းယၢမ်းဝၼ်းမိူဝ်ႈၼႆႉ။ ဢၼ်ပီႈၼွင်ႉၶူဝ်းၶဵဝ်ႁဝ်းၶႃႈ ၵႂႃႇပၢင်းပိူၼ်ႈတၢင်းဢွၵ်ႇၶူင်းမႃးၼၼ်ႉ ပိူၼ်ႈမိူဝ်းၶႃႈၼႃႇ။ ၵႃႈၶႂ်ႈယိုဝ်း ပေႃးယိုဝ်းသူၸဝ်ႈသမ်ႉပေႉပိူၼ်ႈ ယဝ်ႉၵေႃႈ ၵွင်ႈၵၢင်ႇလၢၵ်ႈၼၢၵ်ႈၵေႃႈ သူသမ်ႉၵႂႃႇဢဝ်တီႈပိူၼ်ႈမႃးၶႃႈၼေႃႈ။ ၸႂ်ႉမိူဝ်းလီလီ မိူဝ်းၵမ်းၼႆႉ သမ်ႉဢီးသႂ်ႇၵူၼ်းမိူင်းၼႆၶႃႈၼေႃႈ။ ၶႃႈယိၼ်းၶၢဝ်ႇမၼ်း ဝွင်ႈဝွင်ႈဝႅင်ႈဝႅင်ႈၶႃႈၼေႃႈ။ ၵူၼ်းၵမ်ႈၽွင်ႈ ပေႃးႁဝ်းၶႃႈတူၺ်းတႄႉၵေႃႈ လႅပ်ႈႁူႉၶၢဝ်ႇဝၢၼ်ႈၵၢၼ်မိူင်းႁႂ်ႈၵျႃႉၶႃႈၼႃႇ။ ၵမ်းၼႆႉ ၼင်ႇႁိုဝ်ပိူၼ်ႈပေႃးတေမိူဝ်းၶိုၼ်းၼၼ်ႉ ယူႇတီႈၵူၼ်းမိူင်း ၵူၼ်းမိူင်းၼႆႉ လူဝ်ႇဢွၼ်ၵၼ်ၶၢၼ် သၢၼ်ၶတ်းလုၵ်ႉၼႄၵၢင်ၸႂ် သမ်ႉၸႂ်ႉၵူၼ်းမိူင်းလိုပ်ႈမိူဝ်း ဝႃႈၼႆၼႃႇ။ ၶႃႈယိၼ်းၶၢဝ်ႇ ဝွင်ႈဝွင်ႈဝႅင်ႈဝႅင်ႈၼႆၶႃႈၼႃႇ။ ဢၼ်မိူဝ်ႈမႃးၼႆႉ ၵူၼ်းမိူင်းဢမ်ႇၸႂ်လႆႈႁွင်ႉမႃး ၵူၼ်းမိူင်းဢမ်ႇၸႂ်လႆႈပၢင်းမႃးၶႃႈၼႃႇ။ ပဵၼ်သိုၵ်း SSPP ဝၢၼ်ႈႁႆးၵေႃႈ ၵႂႃႇပၢင်းမႃးၶႃႈ။ ၵမ်းၼႆႉ ပေႃးထုၵ်ႇဝႃႈ ပိူၼ်ႈမႃးလႅပ်ႈတေပေႉပုၼ်ႈၸဝ်ႈၵဝ်ႇယဝ်ႉၼႆ ၵူၼ်းပိူၼ်ႈၼမ်မႃးယဝ်ႉၼႆ ပိူၼ်ႈလႅပ်ႈထွႆယဝ်ႉၼႆ ႁမ်ႉဝႃႈ ၸႂ်ႉႁႂ်ႈၵူၼ်းမိူင်းၼႆႉ ၸႂ်ႉမိူဝ်းၶိုၼ်းၼႆၶႃႈၼေႃႈ။ ၽႂ်တေႁဵတ်းႁိုဝ်ငိူဝ်ႈႁေမိူဝ်းၶႃႈလႃႇ ပိူၼ်ႈမႃးၼၼ်ႉ ပိူၼ်ႈဢဝ်ဢသၢၵ်ႈသၢႆၸႂ်ႁေ လႅၵ်ႈႁေ ပိူၼ်ႈၽၢတ်ႇလုၵ်ႈၽၢတ်ႇပေႃႈ ၽၢတ်ႇမႄႈၽၢတ်ႇမေးႁေမႃးၶႃႈလူးၼႃႇ။ ၸဵမ်ပိူၼ်ႈၸဵမ်ႁဝ်း မိူဝ်းၶႃႈလေႃႇ။ SSPP ဢဝ်ပုၼ်ႈၽွၼ်း ႁႂ်ႈပိူၼ်ႈမႃးၵေႃႈ SSPP တွင်ႈဢဝ် လူဝ်ႇဢဝ်ပုၼ်ႈၽွၼ်းႁေ ႁႂ်ႈပိူၼ်ႈမိူဝ်းၶိုၼ်းၼၼ်ႉၼႃႇၶႃႈၼႃႇ။ တေၸႂ်ႉမိူဝ်းလီလီၼႄႇ ဢမ်ႇၼၼ်ၵေႃႈ တေလႆႈလိုပ်ႈလႆႈႁေႃႈမိူဝ်းၼႄႇ ၼႆ လူဝ်ႇလႆႈႁႃလွၵ်းလၢႆးမၼ်းၼၼ်ႉၶႃႈ။ ဢၼ်ၼႆႉပဵၼ်ပုၼ်ႈၽွၼ်းၶွင် SSPP ၶႃႈၼႃႇ၊ ပဵၼ်ပုၼ်ႈၽွၼ်းၶွင် SSPP။ ယႃႇပေမႃးၸီႉသႂ်ႇၵူၼ်းမိူင်းဝႃႈ ၵူၼ်းမိူင်းလူဝ်ႇဢွၼ်ၵၼ်လုၵ်ႉသၢၼ်ၶတ်းၼႄၵၢင်ၸႂ် ႁႂ်ႈလိုပ်ႈမိူဝ်း ဢၼ်ဝႃႈၼၼ်ႉ။ ၵူၼ်းမိူင်းႁဝ်းၶႃႈၼႆႉ မၼ်းမီးၽႃႇမိုဝ်းလႅင်လၢႆၶႃႈၼႃႇ၊ မၼ်းမီးၵွင်ႈၵၢင်ႇလၢၵ်ႈၼၢၵ်ႈမိူၼ်သူၸဝ်ႈၶႃႈၼႃႇ၊ မၼ်းမီးၵွင်ႈၵၢင်ႇလၢၵ်ႈၼၢၵ်ႈမိူၼ်သူၸဝ်ႈ ၸႂ်ႉပိူၼ်ႈမိူဝ်း ၸႂ်ႉပိူၼ်ႈမိူဝ်းၼႄ သၼ်ႇတပျႃႉၵၢင်ၸႂ်တၢၼ်ႇႁိုဝ်ၵေႃႈ ပိူၼ်ႈဢမ်ႇမိူဝ်းၶႃႈ ပီႈၼွင်ႉၶဝ်ၶႃႈၼေႃႈ။ တူၺ်းၶႃႈလႄႈ ဢၼ်ၸုမ်းဢွင်ႇသၢၼ်းသူႉၵျီႇၶဝ်ၼႆႉ ပိူၼ်ႈငႅပ်ႈဢွင်ႇသၢၼ်းသူႉၵျီႇၶဝ်ၶွၵ်ႈယဝ်ႉၼႆ ပိူၼ်ႈမႃးပျႃႉသၼ်ႇတၼႄၵၢင်ၸႂ်ၼႆႉ မိူင်းမၢၼ်ႈပတ်းပိုၼ်ႉၵူႈတီႈၵူႈၸႄႈဝဵင်းၼႆၶႃႈၼႃႇ။ မၢၼ်ႈၸမ်ႉႁဵတ်းၸွမ်း ႁဵမ်ၵႃႈသမ်ႉပႃႇယိုဝ်းတႃယိုဝ်းၵေႃႈ ႁူဝ်လၢႆလၢႆၶႃႈၼႃႇ။ ၼႆႉတူၺ်းဢဝ်ၼႆႉၵူၺ်းၶႃႈ။ ၵူၼ်းမီးၵွင်ႈလႄႈ ၵူၼ်းမီးၽႃႇမိုဝ်းလႅင်လၢႆၼႆႉ မၼ်းဢမ်ႇပေႉၵူၼ်းမီးၵွင်ႈၶႃႈ။ ၵူၼ်းမီးၵွင်ႈၵေႃႉလဵဝ်ၼႆႉ ပေႉၵူၼ်းပဵၼ်ပၢၵ်ႇၶႃႈ ပီႈၼွင်ႉႁဝ်းၶဝ်ၶႃႈၼႃႇ။ ၵူၼ်းပၢၵ်ႇၼႆႉ ပေႃးၺႃးၵူၼ်းမီးၵွင်ႈၼိုင်ႈၵေႃႉၼႆႉ ၸႂ်ႉၼင်ႈၵေႃႈၼင်ႈ ၸႂ်ႉလုၵ်ႉၵေႃႈလုၵ်ႉၶႃႈ ပီႈၼွင်ႉၶဝ်။ ၵူၺ်းၵႃႈ ႁဝ်းမီးၵွင်ႈၼႆႉ ယႃႇပေၵႂႃႇယူႇၸမ်ၶဝ်ၵေႃႈ ၵူၼ်းပၢၵ်ႇၼၼ်ႉၶႃႈၼႃႇ ယူႇၵႆၵႆ။ ပေႃးႁႃၶဝ်မႃးလဵတ်းပႅတ်ႈ ႁႃၶဝ်မႃးလဵတ်းပႅတ်ႈၼႆ မၼ်းႁတ်းၶဝ်မႃးႁေၵေႃႉၶႃႈ။ ၵူၺ်းၵႃႈ ပေႃးယူႇၸမ်တႄႉ သမ်ႉတၼ်းၶိုတ်းၶဝ်ၵေႃႈၶႃႈၼႃႇ။ ၵူၼ်းပၢၵ်ႇမၼ်းၼႃႇၶႃႈလူးၼေႃႈ မၼ်းၸႂ်ႈဝႃႈ ယိုဝ်းတၢႆၵမ်းလဵဝ်လႄႈ တင်းပၢၵ်ႇၶႃႈလူးၼႃႇ ပေႃးဢမ်ႇၸႂ်ႈမၢၵ်ႇလူင်ၼႆႉ။ မၼ်းပဵၼ်ၸိူင်ႉၼႆ။ SSPP ၵေႃႈ ဢမ်ႇႁတ်းယိုဝ်းမၢၼ်ႈၶႃႈၼႃႇ။ ၵမ်းၼႆႉ ၶူဝ်းလၢႆး ဢမ်ႇႁတ်းယိုဝ်းမၢၼ်ႈၶႃႈၼေႃႈ။ ၵမ်းႁမ်ႉတႄႉဝႃႈ မႃးၼႄး ၸီႉၼႄး SSPP ၵူၺ်း ၽၢႆႇလဵဝ်ၵူၺ်းၼႆၶႃႈၼေႃႈ။ သမ်ႉႁႃတူၺ်းလွၵ်းလၢႆး ဢၼ်တီႈ RCSS ဢမ်ႇယိုဝ်းမၢၼ်ႈလႃႇ ႁမ်ႉတႄႉဝႃႈၼႆၶႃႈ ၵဝ်ၶႃႈၼႃႇ။ မၼ်းၼႆႉ ၸပ်းၽၢၵ်ႇၵၼ်ၼႆ ပႃးၽၢႆႇ RCSS ၼႆ ႁမ်ႉတႄႉဝႃႈၼႆ ၵဝ်ၶႃႈၼေႃႈ။ RCSS ၼႆႉ ႁႅင်းလႄႈ မၼ်းယိုဝ်းမၢၼ်ႈၶႃႈလႃႇၼႆ ယွၼ်ႉပိူဝ်ႈဝႃႈ ၵူၼ်းပႂ်ႉၸႅၵ်ႇဢဝ်ထႅၵ်ႇဢဝ်မိူင်းတႆးၼႆႉ ပေႃးႁွပ်ႈၼႃႈႁွပ်ႈလင် RCSS ဝႆႉၶႃႈၼႃႇ။ ဢၼ်တီႈ RCSS ၼႆႉတႄႉၵေႃႈ ဢမ်ႇၶႂ်ႈႁႂ်ႈၽႂ်မႃးၸႅၵ်ႇ ဢမ်ႇၶႂ်ႈႁႂ်ႈၽႂ်မႃးထႅၵ်ႇမိူင်းတႆး ၸဵမ်မိူဝ်ႈပၢၼ်ၶုၼ်သႃႇၶႃႈၼေႃႈ။ မိူဝ်ႈပၢၼ်ၶုၼ်သႃႇၼႆႉ ဢမ်ႇမီးၸုမ်းလႂ်ႁတ်းဝႃႈ ႁဝ်းတေဢဝ်မိူင်းတႆးၵႃႈၼၼ်ႉၵႃႈၼႆႉ ပီႈၼႄႇႁဝ်း ပလွင်ပီႈၼႄႇ ပဢူဝ်းပီႈၼႄႇ ဝႃႉပီႈၼႄႇၼႆ ၵူဝ်းၵၢင်ႉပီႈၼႄႇၼႆ ဢမ်ႇမီးၽႂ်ႁတ်းဢွၵ်ႇမႃးယွၼ်းၸိူင်ႉၼႆၶႃႈ။ ဝၢႆးသေၶုၼ်သႃႇၵူၼ်ႇပင်းလူႉလႅဝ်ၵႂႃႇပႅတ်ႈယဝ်ႉၼႆ ၵိုတ်း ဢဵၼ်ႁႅင်းမၼ်း ပေႃးယႂ်ႇႁေၸုမ်းဢဝ်ၶႃႈၼႃႇ။ ၵဝ်ၵေႃႈၶႂ်ႈလႆႈပီႈၼႄႇ မႂ်းၵေႃႈၶႂ်ႈလႆႈပီႈၼႄႇ ႁဵတ်းၼႆၼႃႇ။ မိူဝ်ႈလဵဝ်ၼႆႉ မီးၵူၼ်းတႄႉၶႂ်ႈလႆႈပီႈၼႄႇၵၼ် ၶႂ်ႈလႆႈၸႄႈမိူင်းၵၼ်ၶႃႈၼေႃႈ။ ၶဝ်ဝႃႈ ပေႃးၶဝ်လႆႈမႃးၸႄႈမိူင်းယဝ်ႉ ၶဝ်ထၢင်ႇဝႃႈ မၼ်းၶႅမ်ႉ မၼ်းၵျႃႉ မၼ်းၶိုၵ်ႉၶႃႈၼေႃႈ။ ၶဝ်ၵေႃႈၶႂ်ႈလႆႈ ၶၼၢတ်ႈႁဝ်းပဵၼ်ၸဝ်ႈၶွင်မိူင်းတႆးၼႆႉ မၢၼ်ႈၸမ်ပၼ်ႁဝ်းၶႃႈၼႃႇ။ တူၺ်းၶႃႈလႄႈ ၵၶျိၼ်ႇပီႈၼႄႇၼႆႉ ၸဝ်ႈၾႃႉတႆးငိူဝ်ႈႁဝ်းၼႆႉ ႁၢမ်ႈတတ်းပၼ်ၶဝ်ၼႃႇ၊ ၸဝ်ႈၾႃႉငိူဝ်ႈတႆးႁဝ်းၼႆႉၶႃႈၼႃႇ။ ဢၼ်တႆးႁဝ်းၼႆႉၵေႃႈ မၼ်းငိူဝ်ႈလိူၵ်ႈထိုၵ်း ငိူဝ်ႈထိုဝ်ႉထိုဝ်ႉ ၸဵမ်မိူဝ်ႈပၢၼ်ၸဝ်ႈၾႃႉၸဝ်ႈၽႂ်ပုၼ်ႉၶႃႈၼႃႇ။ ယႃႇပေဝႃႈႁင်းၸဝ်ႈၾႃႉႁဝ်းငိူဝ်ႈလေႃႇ ႁၢမ်ႈတေဝႃႈၼႆ ၵမ်ႈၽွင်ႈႁၢမ်ႈတေၽိတ်းၸႂ်တၢင်ၸဝ်ႈၾႃႉႁဝ်းၶႃႈၼႃႇ။ ၸဝ်ႈၾႃႉႁဝ်းႁဵတ်းသင်လႄႈ ဢမ်ႇငိူဝ်ႈၶႃႈလႃႇ၊ ဢွင်ႇသၢၼ်းၵႂႃႇယွၼ်းမိူင်း ၵႂႃႇၽႅဝ်မိူင်းလၢၼ်ႇတၢၼ်ႇပုၼ်ႉ ၸဝ်ႈၾႃႉဢမ်ႇၵႂႃႇၸွမ်းသေၸဝ်ႈၶႃႈၼႃႇ။ ၼၼ်ႉလႆႈဝႃႈၸဝ်ႈၾႃႉငိူဝ်ႈ၊ ၸဝ်ႈၾႃႉၵေႃႈ တွႆႇၵႄႈၼၼ်ႉၼႆၵႂႃႇဝႃႈ ဢိင်းၵလဵတ်ႈဝႃႈ ႁဝ်းဢမ်ႇၽွမ်ႉ တႃႇတေလွတ်ႈလႅဝ်းၵွၼ်းၶေႃၸွမ်းမၢၼ်ႈၼႆ။ ဢွင်ႇသၢၼ်းၼႆႉ ပေႃးလႆႈပွၵ်ႈမႃးၶိုၼ်းမိူင်းမၢၼ်ႈထႅင်ႈၵမ်းၼိုင်ႈ မႃးႁဵတ်းပၢင်ၵုမ်ႁဵင် 947 လူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင် ဢဝ်ၸွင်ႇၵႆႉၶိုၼ်းၵႂႃႇၸူးဢင်းၵိတ်ႉထႅင်ႈၵမ်းၼၼ်ႉၶႃႈၼႃႇ။ ဢွင်ႇသၢၼ်းၼႆႉ ၸႂ်လမ်တႄႉၸႂ်လမ်ဝႃႈၶႃႈၼႃႇ၊ မၼ်းၵႂႃႇယွၼ်းမိူင်း မၼ်းၵႂႃႇယွၼ်းတၢင်ၸဝ်ႈၾႃႉၶဝ်။ ဢမ်ႇမီးၸဝ်ႈၾႃႉၵေႃႉလႂ်ပႃးလႆႈႁတ်းဢွၵ်ႇၵႂႃႇၼွၵ်ႈမိူင်းသေၵေႃႉသေၸဝ်ႈၶႃႈၼႃႇ။ ၸဝ်ႈသူၺ်ႇတႅၵ်ႈၵေႃႈ မၢၼ်ႈယုၵ်ႉမၼ်းပဵၼ်တမတလူင်မိူင်းမၢၼ်ႈ ၸူဝ်ႈၶၢဝ်းယႃႇယီႇတမတၼေႃႈ၊ မၼ်းၸူမ်းၼႃႇၶႃႈၼႃႇ၊ ၸူမ်းတႄႉၸူမ်းဝႃႈ ပေႃးတၢၼ်ႇလႆႈၵိၼ်ယွတ်ႈလူမ်းၼႂ်းႁႆႈဢႃႈ။ ၼၼ်ႉပၢၼ်မိူဝ်ႈၵူႈပွၵ်ႈ ၸဝ်ႈၾႃႉတႆးငိူဝ်ႈ။ ဢၼ်ငိူဝ်ႈလိူဝ်ၸဝ်ႈၾႃႉ မီးထႅင်ႈၸုမ်းလွၼ်ႇၵျွင်း ႁၢမ်းထၢင်ႇယႂ်ႇတူဝ်ၵဝ်ႇၼႆႉ ယႃႉပလႃႉ ဢၼ်ဝႃႈၶႃႈၼႃႇ။ ႁၢမ်းၵႂႃႇသေႃႇ ၵႂႃႇသူၼ်း ၵႂႃႇသေႇ သူၼ်းၾႆး ႁႂ်ႈၸဝ်ႈၾႃႉႁဝ်းၶႃႈ တူၵ်းတီႈၼင်ႈလမ်ႇပၢၵ်ႇထႅင်ႈ ႁႂ်ႈၸဝ်ႈၾႃႉႁဝ်းၶႃႈ ပွႆႇဢႃႇၼႃႇဢမ်းၼၢတ်ႈၸဝ်ႈၾႃႉႁေလႄႈ ႁႂ်ႈပၼ်ၶဝ်ဢုပ်ႉပိူင်ႇၵႂႃႇ ၶဝ်ၵေႃႈၶႂ်ႈႁဵတ်းတမ်ႇမတႃႉလူင်မိူင်းတႆးၼႆ ဢွင်ႇသၢၼ်းၵေႃႈၵႂႃႇယုၵ်ႉယွင်ႈၶဝ်ႁေ ႁဝ်းထၢင်ႇဝႃႈ ဢွင်ႇသၢၼ်းတေပၼ်မိူင်းတႆးၶဝ်ငၢႆႈငၢႆႈလီလီတဵင်ႈၵဝ်ၶႃႈၼႃႇ။ ၸုမ်းယႃႉပလႃႉလွၼ်ႇၼုမ်ႇမိူင်းတႆး ဢၼ်ၵႂႃႇႁဵတ်းလိၵ်ႈၸတ်းၸွမ်ယၢၼ်ႇၵုင်ႇ ဢၼ်မၢၼ်ႈလၢင်ႉဢွၵ်းဢေႃၼၼ်ႉၵေႃႈ ဢမ်ႇႁတ်းၵႂႃႇမိူင်းလၢၼ်ႇတၢၼ်ႇသေတူဝ်ၶႃႈၼႃႇ။ လွၼ်ႇၼုမ်ႇတႆးငိူဝ်ႈပၢၼ်ၼၼ်ႉၶႃႈၼႃႇ။ လွၼ်ႇၼုမ်ႇတႆးငိူဝ်ႈလႄႈ တင်းၸဝ်ႈၾႃႉတႆးငိူဝ်ႈၼႆႉ ဢမ်ႇႁတ်းၵႂႃႇမိူင်းလၢၼ်ႇတၢၼ်ႇ။ ဢွင်ႇသၢၼ်းသူႉၵျီႇ ဢမ်ႇၸႂ်ႈ ဢွင်ႇသၢၼ်းသူႉၵျီႇ ဢမ်ႇၸႂ်ႈ ပူဝ်ႇၶျူဝ်းဢွင်ႇသၢၼ်းၼႆႉ မၼ်းလၵ်းလႅမ်ၶႃႈၼႃႇ။ ၶိုၼ်းၵႂႃႇမိူင်းလၢၼ်ႇတၢၼ်ႇ မိူဝ်ႈလဵဝ်ၼႆႉ ႁဝ်းလူင်းလၢႆးမိုဝ်းလိၵ်ႈ ႁူမ်ႈမၢႆပၢင်လူင်ၵၼ်ယဝ်ႉ 1947 ဝၼ်းထီႉ 12 ယဝ်ႉၼႆ မိူဝ်ႈလဵဝ်ၼႆႉ ႁဝ်းလႆႈၸႂ်တႃႇတေဢဝ်လွတ်ႈလႅဝ်းၵွၼ်းၶေႃ တီႈဢင်းၵိတ်ႉယဝ်ႉၼႆ ၵမ်းၼႆႉ ဢင်းၵိတ်ႉၶဝ်ၵေႃႈ ၸင်ႇၵွႆႈပၼ်ဝႃႈ ဢဝ်လွတ်ႈလႅဝ်းၵွၼ်းၶေႃ ၸွမ်းၵၼ်တင်းမၢၼ်ႈယဝ်ႉၼႆၵေႃႈ ဢင်းၵိတ်ႉၶဝ်ထွၼ်ဢွၵ်ႇမိူင်းမိူဝ်းၵႂႃႇ။ မိူဝ်ႈၸဝ်ႉၼႆႉ ဢင်းၵိတ်ႉဝႃႈ ႁင်းၸဝ်ႈၾႃႉၶဝ်ဝႃႈ ၸဝ်ႈၾႃႉတႆးဢိူၺ်း ၵၢၼ်မိူင်းသူၵေႃႈ ပႆႇၵႅၼ်ႇၶႅင် သူဢမ်ႇပႆႇပေႃးႁူႉၵၢၼ်ဝၢၼ်ႈၵၢၼ်မိူင်း ယႃႇပေၵွႆႈဢဝ်လွတ်ႈလႅဝ်းသဝ်းၶေႃၸွမ်းမၢၼ်ႈ။ ႁဝ်းတေသွၼ်ပၼ်ႁူလွၵ်းလၢႆးဢုပ်ႉပိူင်ႇဝၢၼ်ႈမိူင်းႁေလႄႈ ႁဝ်းတေၵွႆႈၵွႆႈထွၼ်ဢွၵ်ႇမိူင်းၵႂႃႇၼႆ။ ၵမ်းၼႆႉ ဢွင်ႇသၢၼ်းၵေႃႈ ထုၵ်ႇလၢင်ႉဢွၵ်းဢေႃပၼ် ၸုမ်းလွၼ်ႇၼုမ်ႇၵူၼ်းမိူင်းတႆး။ လွၼ်ႇၼုမ်ႇၵူၼ်းမိူင်းတႆးၵေႃႈ မႃးသေႇမႃးသူၼ်း ၵူၼ်းမိူင်းတႆး ႁႂ်ႈၸင်းၸဝ်ႈၾႃႉ။ ၸဝ်ႈၾႃႉၼႆႉ ဢမ်ႇပူၵ်းပွင်ပၼ်ၵူၼ်းမိူင်းတႆး ဢမ်ႇႁဵတ်းႁူင်းႁဵၼ်းပၼ် ၵုမ်ႇဢဝ်မေးၼွႆႉမေးၼၢင်းၵူၺ်း ၵုမ်ႇၵိၼ်ယႃႈၸွႆးယႃႈၵူၺ်း ႁဵတ်းၼႆႁေလႄႈ ႁဵတ်းႁႂ်ႈၵူၼ်းမိူင်းတႆးၸင်းၸဝ်ႈၾႃႉ ႁဵတ်းႁႂ်ႈၸဝ်ႈၾႃႉတူၵ်းႁၢင်ႈတူၵ်းႁေႃ ဢႃႇၼႃႇၸဝ်ႈၾႃႉလူႉလႅဝ်ၵႂႃႇၼၼ်ႉၶႃႈၼႃႇ။ လွၼ်ႇၼုမ်ႇတႆးငိူဝ်ႈပၢၼ်ၼၼ်ႉလႄႈ တင်းၸဝ်ႈၾႃႉတႆးငိူဝ်ႈၵေႃႈ မၼ်းႁၢမ်ႈငိူဝ်ႈၸွမ်းၵၼ်ႁေၶႃႈၼႃႇ။ ၸဝ်ႈၾႃႉတႆးငိူဝ်ႈ ၵူႈပွၵ်ႈၼႆႉ ၶႃႈၵေႃႈဢဝ်ၵုင်ႇဢဝ်မုၼ်ၵျၢင်ႉၵဝ်ၶႃႈၼႃႇ။ ၸဝ်ႈၾႃႉတႆးႁဝ်းၼႆႉ ၵျၢင်ႉၼႃႇ ၵျၢင်ႉၼႃႇ ၼႆသေလၢႆၼႃႇ မၢၼ်ႈၶႃႈႁႅမ်တၢႆပၼ်ၼႆၼႃႇ။ ႁဝ်းမႃးဝူၼ်ႉတူၺ်းၼႆ ၸဝ်ႈၾႃႉမၼ်းၵေႃႈငိူဝ်ႈၵူၺ်းၵဝ်ၶႃႈၼေႃႈ။ ၸဝ်ႈၾႃႉပေႃးမၼ်းငိူဝ်ႈ မၼ်းပဵၼ်မႃးၸိူင်ႉၼႆၶႃႈလႃႇၼႃႇ။ မီးပဵၼ် 33 ၸဝ်ႈၶႃႈၼႃႇ။ ၸဝ်ႈၾႃႉမိူင်းတႆးႁဝ်းၶႃႈၼႆႉၵေႃႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်မႃးႁေလႄႈ ပဵၼ်မိူင်းတႆးလုၵ်ႈလဵဝ်ၵၼ်မႃးလႆႈၶႃႈၼေႃႈ။ 33 ၸဝ်ႈၵေႃႈ ပဵၼ် 33 မိူင်းၶွင်ဝႆႉ။ ၸဝ်ႈၾႃႉမိူင်းတႆး ၸဝ်ႈၾႃႉမွၵ်ႇမႆႇဝႃႈ ၸဝ်ႈၾႃႉၵဵင်းတုင်ဝႃႈ ၸဝ်ႈၾႃႉလၢႆးၶႃႈဝႃႈ ၸဝ်ႈၾႃႉမိူင်းၼၢႆးဝႃႈ ၸဝ်ႈၾႃႉမိူင်းပၼ်ႇဝႃႈ ႁဵတ်းၼႆ ၸဝ်ႈၾႃႉမိူင်းၼွင်ဝႃႈ ႁဵတ်းၼႆၵႂႃႇႁႃႉၼႃႇ ၸဝ်ႈၾႃႉမိူင်းသူႈဝႃႈ ၸဝ်ႈၾႃႉသႅၼ်ဝီဝႃႈ ၸဝ်ႈၾႃႉသီႇပေႃႉဝႃႈ ႁဵတ်းၼႆၵႂႃႇတီႈႁႃႉၼႃႇ ၸဝ်ႈၾႃႉတႆးငိူဝ်ႈ ၵမ်းၼႆႉ မိူဝ်ႈလဵဝ်ၼႆႉၵေႃႈ သိုၵ်းႁဝ်းၶႃႈသွင်ၸုမ်းၵေႃႈ ႁၢမ်ႈပႆၵႂႃႇၸွမ်းသဵၼ်ႈၼႅဝ်းတၢင်းၸဝ်ႈၾႃႉၶဝ်ၵူၺ်းၵေႃႈ သွင်ၸုမ်းၼႆႉၵေႃႈ ပဵၼ်ၸုမ်းလဵဝ်ၵၼ်လႆႈၶႃႈ။ ၸုမ်းဝၢၼ်ႈႁႆး ႁၢမ်ႈၼႃႇလိူဝ်ၸုမ်းလွႆတႆးလႅင်းထႅင်ႈၵွၼ်ႇ၊ ႁၢမ်ႈၵႂႃႇပဵၼ်ၶီႈၶႃႈပိူၼ်ႈ ၵႂႃႇပဵၼ်တပႄးပိူၼ်ႈၶႃႈၼႃႇ၊ ၵႂႃႇပဵၼ်တပႄးပိူၼ်ႈတၢင်းဢွၵ်ႇၶူင်းၶႃႈၼေႃႈ၊ ၵႂႃႇပၢင်းပိူၼ်ႈတၢင်းဢွၵ်ႇၶူင်းမႃး ၶႃႈလၢင်ႉၽဝ်ႇၽၼ်းၸိူဝ်ႉၶိူဝ်းၸဝ်ႈၵဝ်ႇ ၵိၼ်ၶဝ်ႈႁဝ်း ႁဝ်းသမ်ႉႁဵတ်းၵၢၼ်ပိူၼ်ႈ ဢၼ်ဝႃႈၼၼ်ႉၶႃႈၼႃႇ၊ ၵိၼ်ၶဝ်ႈႁဝ်းသမ်ႉႁဵတ်းၵၢၼ်ပိူၼ်ႈ၊ ဢၼ်တီႈလူဝ်ႇလီမႃးၽွမ်ႉႁူမ်ႈ သမ်ႉဢမ်ႇၽွမ်ႉႁူမ်ႈၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ဝၢၼ်ႈႁႆးၼႆႉ ၶဝ်လီမႃးၽွမ်ႉႁူမ်ႈလွႆတႆးလႅင်းၶႃႈ။ လွႆတႆးလႅင်းၼႆႉ ႁဵတ်းသင်လႄႈ မၼ်းယိုဝ်းမၢၼ်ႈၼႆ မိူဝ်ႈၵႆႈၶႃႈ ထတ်းသၢင်ၵႂႃႇ မၼ်းပႆႇပေႃးၶႂ်ႈယဝ်ႉလီၶႃႈၼေႃႈ။ တၢင်းဝူၼ်ႉဢၼ်ၼိုင်ႈ ၶၢမ်ႈၶဝ်ႈမႃးသႅၵ်ႇသႅင်ႁႂ်ႈၼႆၵေႃႈ ႁၢမ်ႈဢဝ်လၢတ်ႈၵႂႃႇပႅတ်ႈထႅင်ႈတၢင်ႇလွင်ႈ။ ယွၼ်ႉပိူဝ်ႈဝႃႈ မၼ်းမီးၶူဝ်းၶဵဝ်ဝၢၼ်ႈႁႆးၼႆႉၶႃႈၼႃႇ ၶတ်းၶႅင်ႈၶတ်းၶႃ လွႆတႆးလႅင်း လူမ်ႉလုၵ်ႉၶုၵ်းၵၢၼ်ႇယူႇတႃႇသေႇၶႃႈၼႃႇ။ ပေႃးဝႃႈ လွႆတႆးလႅင်း ပိုတ်ႇပၢင်တိုၵ်းယိုဝ်းမၢၼ်ႈ ဝၢၼ်ႈႁႆးၼိုင်ႈၶႅၼ်းၸူမ်း ဝၢၼ်ႈႁႆးတေႁွင်ႉပေႃႈလဵင်ႉမၼ်း မႃးယိုဝ်းလွႆတႆးလႅင်းၸွမ်းထႅင်ႈၶႃႈၼႃႇ။ ႁဵတ်းႁႂ်ႈလွႆတႆးလႅင်းၵူၼ်ႇ ႁဵတ်းႁႂ်ႈလွႆတႆးလႅင်းလူႉ ႁဵတ်းႁႂ်ႈလွႆတႆးလႅင်းလႅဝ်ၼၼ်ႉၶႃႈၼႃႇ။ ပေႃးဝႃႈ လွႆတႆးလႅင်းလူႉ လွႆတႆးလႅင်းလႅဝ်ယဝ်ႉၼႆ မၼ်းထၢင်ႇဝႃႈ မၼ်းတေလႆႈမိူင်းတႆး မၼ်းလႆႈၼႃႇ မၼ်းလႆႈလႃးလႃး ႁိုဝ်လႄႈ ဢမ်ႇလႆႈလႃႇ ၵွင်ႈမၼ်းၵႂႃႇသိုဝ်ႉၵႂႃႇလႆႈမႃးၶႃႈ ပီႈၼွင်ႉၶဝ်။ ၵွင်ႈမၼ်းၵေႃႈ ၵႂႃႇသိုဝ်ႉမႃးတၢင်းဢွၵ်ႇၶူင်း ၵႂႃႇသိုဝ်ႉမႃးတီႈပေႃႈလဵင်ႉမၼ်းၵူၺ်းၵေႃႈၶႃႈၼႃႇ။ ယဝ်ႉယဝ်ႉၼႃႇ တႃႇဝႃႈမၼ်းတေႁတ်းၶဵင်ႇတႃႉၶိုၼ်းပေႃႈလဵင်ႉမၼ်း တႃႇတေဝႃႈမၼ်းတေႁတ်းၶဵင်ႇတႃႉမၢၼ်ႈ ဢၼ်ဝႃႈမၼ်းမီးၼႃႇ။ ယွၼ်ႉပိူဝ်ႈၼၼ်လႄႈ လွႆတႆးလႅင်းၼႆႉ ဢမ်ႇၸၢင်ႈယိုဝ်းမၢၼ်ႈၶႃႈ။ ယွၼ်ႉပိူဝ်ႈဝႃႈ မီးဝၢၼ်ႈႁႆး ႁၵ်းလင်ၸိူဝ်ႉၸၢတ်ႈဝၢၼ်ႈမိူင်းႁေလႄႈ ပႂ်ႉဢဝ်လွႆတႆးလႅင်းၵွႆၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ လွႆတႆးလႅင်း ပႆႇၸၢင်ႈယိုဝ်းမၢၼ်ႈၶႃႈၼႃႇ။ ပေႃးဝႃႈ ပီႈၼွင်ႉတၢင်းဢွၵ်ႇၶူင်းလႄႈ တၢင်းဝၢၼ်ႈႁႆးၼႆႉ ယိုဝ်းမၢၼ်ႈၼႆ လွႆတႆးလႅင်းၵေႃႈ ယိုဝ်းၼႄႈၼွၼ်းၶႃႈ မၢၼ်ႈၼႆႉၶႃႈၼႃႇ။ ယဝ်ႉၵေႃႈ ႁဵတ်းသင်လႄႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ လၢတ်ႈၶိုဝ်း ၾႅတ်ႇတရႄႇ တီႇမူဝ်ႇၶရေႇသီႇလႃႇ။ ၵမ်ႈၽွင်ႈဝႃႈ မၼ်းၶႂ်ႈၵႂႃႇတၢင်းလတ်းၼႃႇ ၶႂ်ႈလႆႈမိူင်းတႆးၵွၼ်းၶေႃၼႃႇ ၶႃႈဝႃႈၼႃႇ။ ၶႂ်ႈလႆႈၼႃႇယဝ်ႉ မိူင်းတႆးၵွၼ်းၶေႃၼႆႉ ၵႂႃႇယွၼ်းဢဝ်တီႈ UN ဝႃႈ ၵႂႃႇယွၼ်းၵႃႈၼၼ်ႉၵႃႈၼႆႉဝႃႈ လူဝ်ႇႁဵတ်းၼၼ်ႁဵတ်းၼႆၼႆ။ ႁဝ်းၼႆႉ ဢမ်ႇၵဵဝ်ႇသင်ၵၼ်တင်းမၢၼ်ႈယဝ်ႉၼႆ။ ပေႃး လွႆတႆးလႅင်းၼႆႉ မႃးဢဝ်ငမ်းယဵၼ်ၵၼ်တင်းမၢၼ်ႈၼႆႉ တူၵ်းလိုၼ်းပိူၼ်ႈသုတ်းၶႃႈ ပီႈၼွင်ႉႁဝ်းၶဝ်ၼႃႇ။ မိူဝ်ႈၵူႈပွၵ်ႈၼႆႉ ၸဝ်ႈၼွႆႉတင်ႈမႃး ၼုမ်ႇသိုၵ်းႁၢၼ် ႁဵတ်းၵၢၼ်လွတ်ႈလႅဝ်းၵွၼ်းၶေႃ ၸိုင်ႈတႆးၼႆၶႃႈၼႃႇ။ ႁဵတ်းၵၢၼ်လွတ်ႈလႅဝ်းၵွၼ်းၶေႃ ၸိုင်ႈတႆး ၶၢဝ်ႇၵွၼ်းၶေႃၼႆႉၵေႃႈမီးၶႃႈ။ မိူၼ်ၸိူင်ႉၼင်ႇ ၸဝ်ႈၵွၼ်းၸိူင်းၶဝ်တင်ႈၶိုၼ်ႈမႃးၶႃႈၼေႃႈ၊ ၸဝ်ႈၶိုၼ်းသႂ်ၶဝ်တင်ႈၶိုၼ်ႈမႃး မိူဝ်ႈၵူႈပွၵ်ႈၼႆႉ ၶၢဝ်ႇၵွၼ်းၶေႃ တၢင်းဝၢၼ်ႈႁႆးၼႆႉ ဝႃႈႁိုဝ်လႃႇၼႆ ၵွၼ်းၶေႃၼႆႉ မၼ်းယႂ်ႇၼႃႇ မၼ်းယိင်ႈယႂ်ႇၼႃႇၼႆ ဢမ်ႇႁတ်းလၢတ်ႈၼႆဝႃႈ လွင်ႈၵွၼ်းၶေႃၼႆႉၼႃႇ။ ၶဝ်ဢဝ်ၼႅဝ်းတၢင်းတီႇမူဝ်ႇၶရေႇသီႇ တၢၼ်းတူႇယေးၼႆဝႃႈ တၢၼ်းတူႇယေးဝႃႈ။ ဝၢၼ်ႈႁႆးၼႆႉ ႁဝ်းၶႃႈမႃးတူၺ်းၼႆႉ မၼ်းၵေႃႈလႅၼ်ႈၸွမ်းၵူၼ်းပိူၼ်ႈမႃး ပၢၼ်သိုပ်ႇပၢၼ်ၵူၺ်းၶႃႈ ပီႈၼွင်ႉၶဝ်။ မိူဝ်ႈ ၸဝ်ႈၼွႆႉသေႃးယၼ်ႇတႃႉ တင်ႈတပ်ႉသိုၵ်းၶိုၼ်ႈမႃးၼႂ်း 1958 လိူၼ်မေႇ 21 ဝၼ်းၼၼ်ႉၶႃႈၼႃႇ။ ၸဝ်ႈသိူဝ်ထႅၼ်ႈၶဝ် ၸဝ်ႈထုၼ်းဢေး ၸဝ်ႈၵျႃႇၼု ၸဝ်ႈသႅင်သိုၵ်းၶဝ် ၸိူဝ်းၼႆႉ ၸဝ်ႈသိူဝ်ဝၢႆႇၶဝ် ၸိူဝ်းၼႆႉၶႃႈၼႃႇ။ ၸဝ်ႈသိူဝ်ႁူမ်ႇ ၸဝ်ႈသိူဝ်လဵၼ်းၶဝ် ၸိူဝ်းၼႆႉၶႃႈၼႃႇ။ ၶဝ်ၵေႃႈလုၵ်ႉယၢၼ်ၵုင်ႇႁေၶိုၼ်ႈမႃးဝႃႈ ၶဝ်ၵေႃႈတေမႃးႁဵတ်းၵၢၼ်လုၵ်ႉၽိုၼ်ႉ မိူၼ်ၸဝ်ႈဢူးၼႃႇၵိင်ႇ ၵျွင်းတႆးယၢၼ်ၵုင်ႇပုၼ်ႉ သူင်ႇၶဝ်ၶိုၼ်ႈမႃးႁေလႄႈ တေမႃးလုၵ်ႉၽိုၼ်ႉမၢၼ်ႈ ႁႂ်ႈဢဝ်မိူင်းတႆးၵွၼ်းၶေႃၼႆဝႃႈ။ ၵမ်းၼႆႉမႃးႁဵတ်းသိုၵ်းတီႈၼႂ်းၸဝ်ႈၼွႆႉၶႃႈၼေႃႈ။ ၽိူဝ်ႇဝႃႈလိူၼ်ဢေႇပီႇ 1 ဝၼ်းၶႃႈၼႃႇ လိူၼ်ဢေႇပီႇ 1 ဝၼ်း 1960 ၼႆႉ ႁဵတ်းပၢင်ၵုမ်ၵၼ်တီႈတပ်ႉပၢင်တွင်းမိူင်းၽၢင်ၼႆႉ ၼုမ်ႇသိုၵ်းႁၢၼ်ႁဵတ်းၵၢၼ်လွတ်ႈလႅဝ်းၵွၼ်းၶေႃၸိုင်ႈတႆး ဢၼ်ဝႃႈၼၼ်ႉ ၶဝ်ၶႂ်ႈပိၼ်ႇပႅတ်ႈၼႆၶႃႈၼေႃႈ ၸိုဝ်ႈၼၼ်ႉ။ ၵမ်းၼႆႉထႅင်ႈလွင်ႈၼိုင်ႈၵေႃႈ ၸဝ်ႈၼွႆႉဝႃႈ ႁဝ်းလူဝ်ႇလႆႈမီးတပ်ႉငဝ်ႈငုၼ်းယႂ်ႇ တပ်ႉငဝ်ႈငုၼ်းယႂ်ႇယႂ်ႇ ႁဝ်းလႆႈၸတ်းသိုၵ်းမိူဝ်းၵႂႃႇၼႂ်းမိူင်းတႆး ၸဝ်ႈပႃးၼႆႉ မိူဝ်းယိပ်းမိူင်းၼႆႉ မိူင်းၼႆႉ မိူင်းၼႆႉ ႁႂ်ႈၼႆ ယဝ်ႉၵေႃႈႁဵတ်းၽွင်းတၢင်ၼွၵ်ႈမိူင်းပႃး တႃႇဢုပ်ႇၵူၼ်းၼွၵ်ႈမိူင်း မိူင်းၼၼ်ႉမိူင်းၼႆႉ တႃႇတိတ်းတေႃႇၼႆ။ ၵမ်းၼႆႉ ၸဝ်ႈသိူဝ်ထႅၼ်ႈၶဝ်ၼႆႉ သမ်ႉၽွမ်ႉဝႃႈ ႁဵတ်းၼၼ်ၼႆ ႁဝ်းဢမ်ႇၽွမ်ႉၼႆဝႃႈ။ ၵူၼ်းမိူင်းလႂ်ၵေႃႈ ႁႂ်ႈမၼ်းမိူဝ်းဢုပ်ႇမိူင်းၼၼ်ႉ၊ ၵူၼ်းမိူင်းသူၵေႃႈ မိူဝ်းဢုပ်ႇမိူင်းသူ၊ မိူင်းပၼ်ႇၵေႃႈ ဢုပ်ႇမိူင်းပၼ်ႇ၊ မိူင်းၼၢႆးၵေႃႈ ဢုပ်ႇမိူင်းၼၢႆး ၼႆ။ မၢၼ်ႈၼႆႉ မၼ်းၼမ်မိူဝ်ႈလဵဝ်ၼႆႉ ႁဝ်းၵူၼ်းဝၢၼ်ႈၵူၼ်းမိူင်းၼႆႉ ဢွၼ်ၵၼ်လုၵ်ႉမႃး ႁႂ်ႈၵေႃႈ ႁုၼ်ႈႁႃႈႁုၼ်ႈႁီႈ ဢဝ်ၵေႃႈလႆႈမိူင်းတႆး ၼႆဝႃႈၼႃႇ။ လွင်ႈႁၼ်ထိုင်သွင်ၶေႃႈၼႆႉ ဢမ်ႇမိူၼ်ၵၼ်ၶႃႈ။ ပေႃးဢမ်ႇမိူၼ်ၵၼ်ၵေႃႈ ထဵင်ၵၼ်ၼႂ်းပၢင်ၵုမ် ဢမ်ႇလႆႈလွင်ႈတူၵ်းလူင်းသင်ႁေလႄႈ တႅၵ်ႇဢွၵ်ႇၵႂႃႇ။ ၸုမ်းၸဝ်ႈသိူဝ်ထႅၼ်ႈဢဝ်ၼႆႉ ႁွင်ႉဢဝ်သိုၵ်းႁၢၼ် ဢၼ်တီႈၸမ်ၸႂ်ၶဝ် ၸိူဝ်းၼၼ်ႉႁေလႄႈ တႅၵ်ႇဢွၵ်ႇၸဝ်ႈၼွႆႉသေႃးယၼ်ႇတႃႉၵႂႃႇ ပဵၼ်သွင်ၵိူင်းၶႃႈၼေႃႈ။ မိူဝ်ႈ 1960 လိူၼ်ဢေႇပီႇ 1 ဝၼ်းၶႃႈၼေႃႈ။ ႁဵတ်းၼၼ်ႁေလႄႈ ၵမ်းၼႆႉၵႂႃႇတင်ႈတပ်ႉတႃႈတွၼ်း ၸိူဝ်းၼႆႉၶႃႈၼေႃႈ၊ တပ်ႉၶႃးႁၢၼ် ၸိူဝ်းၼႆႉ ႁဵတ်းၵႂႃႇႁဵတ်းမႃးၼႆႉ ပဵၼ်သွင်ၵိူင်းၵႂႃႇ ပဵၼ်သွင်တပ်ႉၵႂႃႇပႅတ်ႈယဝ်ႉၶႃႈၼေႃႈ၊ ပဵၼ်သွင်ၸုမ်းၵႂႃႇပႅတ်ႈယဝ်ႉ။ ၸုမ်းတႆးၵဝ်ႇ တႆးမႂ်ႇၼႆႉ ၸဝ်ႈၵွၼ်းၸိူင်း ၸုမ်းၸဝ်ႈၼွႆႉၶဝ်ၼႆႉဝႃႈ တႆးၵဝ်ႇၼႆၶႃႈၼေႃႈ၊ ၶဝ်သမ်ႉဝႃႈပဵၼ်တႆးမႂ်ႇ ပဵၼ်လွၼ်ႉၼုမ်ႇ ႁဵတ်းၼႆၶႃႈၼေႃႈ။ ပၢႆးဝူၼ်ႉၵေႃႈမႂ်ႇမႂ်ႇ တၢင်းႁဵတ်းမႂ်ႇမႂ်ႇၼႆၶႃႈၼေႃႈ။ ၸဝ်ႈၼွႆႉၼႆႉပဵၼ်တႆးၵဝ်ႇ တၢင်းဝူၼ်ႉၵဝ်ႇၵဝ်ႇ ပဵၼ်သိုၵ်းၶီႈယႃႈၶီႈၽိၼ်ႇလၢႆလၢႆၼႆ ႁမ်ႉသႄႉၵၼ်ၸိူင်ႉၼၼ်ၶႃႈၼႃႇ။ သူၼႆႉ သူမီးၸၼ်ႉၵွင်ႈၵူၺ်း သူမီးၸၼ်ႉလိၵ်ႈ ႁဵတ်းၼႆၼႃႇ။ ႁဝ်းၼႆႉပဵၼ်တၢၼ်းလိၵ်ႈ ဢမ်ႇၸႂ်ႈတၢၼ်းၵွင်ႈၼႆ ၵမ်ႈၽွင်ႈဝႃႈပဵၼ်တၢၼ်းၵွင်ႈ ဢမ်ႇၸႂ်ႈတၢၼ်းလိၵ်ႈၼႆ ထဵင်ၵၼ်မႃး တႅၵ်ႇၵၼ်မႃး ၸိူင်ႉၼၼ်ၶႃႈၼႃႇ။ ႁဵတ်းၼႆ ၵမ်းလိုၼ်းသုတ်းမႃးၼႆႉ 1971 72 ၼႆႉ တိုၵ်းၵၼ်ယိုဝ်းၵၼ် တၢင်းပဵင်းလူင်ၼႆႉၶႃႈၼေႃႈ တၢင်းပၢင်ၵမ်ႉၵေႃႇပဵင်းလူင်ၸိူဝ်းၼႆႉ။ ၵမ်းၼႆႉ သိုၵ်းတႆးထႆးၶဝ်သမ်ႉဝႃႈ ပေႃးသူတိုၵ်းၵၼ်ယိုဝ်းၵၼ်ႁဵတ်းၼႆ ႁဝ်းတေဢဝ်ႁိူဝ်းမိၼ်မႃးပွႆႇသႂ်ႇသူၼႆ။ ၸုမ်းသိုၵ်းတႆးမႂ်ႇၼႆႉ သမ်ႉၶိုၼ်းထွႆတပ်ႉမိူဝ်းၵႂႃႇတၢင်းမိူင်းပၼ်ႇၶႃႈၼေႃႈ။ သမ်ႉမိူဝ်းၶျေႃးဢဝ် ၸဝ်ႈႁၢၼ်သၢင်ႇၶမ်း ဢၼ်ဝႃႈၼၼ်ႉၶႃႈၼႃႇ ယိပ်းၵူၼ်းပၢၵ်ႇပၢႆယူႇတီႈ ၼႂ်းၸႄႈဝဵင်းမိူင်းပၼ်ႇၼႆႉၶႃႈ။ မိူဝ်ႈလဵဝ်ၼႆႉ ႁဝ်းႁူမ်ႈၵၼ်ၶိုၼ်းဢဝ်တင်းၸဝ်ႈၵွၼ်းၸိူင်းၶဝ်ၼႆႉ ဢမ်ႇပဵၼ်သင် မႃးယူႇၸွမ်းႁဝ်းႁေၼႆဝႃႈၼႃႇ။ သိုၵ်းတႆးမႂ်ႇ ၸုမ်းၸဝ်ႈသိူဝ်ထႅၼ်ႈၶဝ်ၼႆႉ မိူဝ်းၵဝ်းဢဝ်ၸဝ်ႈႁၢၼ်သၢင်ႇၶမ်း တီႈမိူင်းပၼ်ႇၼႆႉၶႃႈၼႃႇ ပႃးမိူဝ်းၵႂႃႇၸွမ်းၶဝ်တၢင်း မိူင်းတႆးပွတ်းၵၢင်ပုၼ်ႉ မိူဝ်းၵႂႃႇတၢင်းဝၢၼ်ႈႁႆးပုၼ်ႉၶႃႈၼႃႇ။ ၵမ်းၼႆႉ ၸဝ်ႈၵွၼ်းၸိူင်းၶဝ်ႁူႉၶၢဝ်ႇငဝ်းၼႆ ၸဝ်ႈၵွၼ်းၸိူင်းၵေႃႈ လိုပ်ႈလမ်းယိုဝ်းၶဝ်ၼၼ်ႉၶႃႈၼႃႇၼေႃႈ။ ႁဵတ်းၼၼ်ႁႂ်ႈလႆႈပဵၼ်ပၢင်တိုၵ်းၵၼ် ႁမ်ႉၵၼ်မိူင်းပၼ်ႇၼႆႉ ပဵၼ်တႄႉပဵၼ်ဝႃႈၵေႃႈၶႃႈၼႃႇ။ ၸဝ်ႈႁၢၼ်သၢင်ႇၶမ်းၵေႃႈ မိူဝ်းယူႇတၢင်းဝၢၼ်ႈႁႆး ပီသွင်ပီ လၢႆးဢမ်ႇၸပ်းဢဝ် ၵဝ်ၼႆႉ ၵဝ်တူၵ်းလွၵ်းၶဝ် ထုၵ်ႇၶဝ်ယွၵ်ႇလႅၼ်ဢဝ်ၼႆ ၸင်ႇၵွႆႈၶိုၼ်းၶဝ်ႈမႃးတၢင်းမိူင်းထႆးၼၼ်ႉၶႃႈၼႃႇ။ ၸဝ်ႈႁၢၼ်သၢင်ႇၶမ်းၼႆႉၵေႃႈ ပဵၼ်ပီႈၼွင်ႉတႆး တၢင်းမိူင်းၶွၼ်ၶႃႈၼေႃႈ၊ ပဵၼ်ပီႈၼွင်ႉတႆးၼိူဝ်တႆးမၢဝ်းၼႆႉၶႃႈ။ မႃးၸွမ်းၸဝ်ႈၼွႆႉၶႃႈၼေႃႈ၊ ပူႇပၢၼ်းဢွင်ႇၶဝ်ၸိူဝ်းၼႆႉၶႃႈၼေႃႈ၊ ၸဝ်ႈႁၢၼ်သၢင်ႇၶမ်းၶဝ်ၸိူဝ်းၼႆႉ ပဵၼ်ပီႈၼွင်ႉတႆးၼိူဝ်ၶႃႈ။ ၶဝ်ၼႆႉၶႅၼ်ႇၶႃႈၼႃႇ၊ ၶဝ်ၼႆႉၶႅၼ်ႇ တိုၵ်းသိုၵ်းတိုၵ်းသိူဝ်ၵေႃႈၶႅၼ်ႇ ပၢႆးႁူႉပၢႆးႁၼ်ၶဝ်ၵေႃႈၶႅၼ်ႇ။ ၺႃးၸဝ်ႈသိူဝ်ထႅၼ်ႈၶဝ် လွၵ်ႇၶဝ်မိူဝ်းၵႂႃႇတၢင်းဝၢၼ်ႈႁႆးပုၼ်ႉၶႃႈၼေႃႈ၊ မိူဝ်းယူႇတၢင်းပုၼ်ႉလႆႈပီသွင်ပီ ၶိုၼ်းပွၵ်ႈမႃး ၶိုၼ်းမႃးယူႇမိူင်းထႆးႁေၼႆၵေႃႈ ဢမ်ႇပေႃးၶႂ်ႈသူၼ်ၸႂ်ဢဝ်ၶႃႈ လွင်ႈၵၢၼ်သိုၵ်းၵၢၼ်သိူဝ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ သိုၵ်းတႆးႁဝ်းၶႃႈၵေႃႈ သွင်ၸုမ်း ဢမ်ႇပဵၼ်ဢၼ်လဵဝ်ၵၼ်မႃးၼႆ ၶဝ်ၵေႃႈၶႂ်ႈၶၢၼ်ႉပႅတ်ႈၼၼ်ႉၶႃႈၼေႃႈ။ တႅၵ်ႇဢွၵ်ႇၵႂႃႇၸဵမ်မိူဝ်ႈၼၼ်ႉၶႃႈ ၸဝ်ႈသိူဝ်ထႅၼ်ႈၶဝ်။ ၽိူဝ်ႇဝႃႈပီႈၼွင်ႉဝႃႉၶဝ် ၵႂႃႇႁဵတ်းၶွမ်ႇမိဝ်ႇၼိတ်ႉၵေႃႈ ႁမ်ႉၵႂႃႇႁဵတ်းၸွမ်းပီႈၼွင်ႉဝႃႉၶဝ် ၵႂႃႇယွၼ်းတၢင်းၸွႆႈထႅမ်တီႈၶႄႇ၊ ၶႄႇဝႃႈ ၵႂႃႇယွၼ်းတၢင်းၸွႆႈထႅမ်တီႈဝႃႉလႄႈ ႁဝ်းပၼ်ဝႃႉၶဝ်ၵႂႃႇ လွင်ႈၵွင်ႈၵၢင်ႇလၢၵ်ႈၼၢၵ်ႈၼႆ သမ်ႉၶိုၼ်းၵႂႃႇႁဵတ်းတပႄးပိူၼ်ႈထႅင်ႈၵူၺ်းၵေႃႈၶႃႈ။ ၽိူဝ်ႇဝၢႆးမႃးၼႆႉ ပီႈၼွင်ႉဝႃႉၶဝ်ၵေႃႈ ၶိုၼ်းၽိုၼ်ႉပႅတ်ႈ ပၢၼ်ၶွမ်ႇမိဝ်ႇၼိတ်ႉႁေၵေႃႈ ၶိုၼ်းမႃးႁူမ်ႈပွင်မၢၼ်ႈ 1988 89 ၶႃႈၼေႃႈ။ ၶဝ်ၵေႃႈသမ်ႉၶိုၼ်းမႃးႁူမ်ႈပွင်မၢၼ်ႈၶိုၼ်း မိူၼ်ပီႈၼွင်ႉဝႃႉၶဝ်ၵူၺ်းၶႃႈၼႃႇ။ တႃႇတေဝူၼ်ႉဝႃႈ ႁဝ်းၼႆႉလူဝ်ႇလႆႈပႆၶိုၼ်းၼႅဝ်းတၢင်းႁဝ်းၵူၺ်းလွၼ်ႉလွၼ်ႉၼႆ မၼ်းမီးၶႃႈ။ ႁဵတ်းတပႄးပိူၼ်ႈမႃး ပၢၼ်သိုပ်ႇပၢၼ်လွၼ်ႉလွၼ်ႉ။ မိူဝ်ႈ 1977 ၼႆႉ ၵႂႃႇႁွင်ႉပီႈၼွင်ႉဝႃႉၶဝ် မႃးယိုဝ်းတပ်ႉ ၸဝ်ႈၵွၼ်းၸိူင်းၶဝ်ၶႃႈၼေႃႈ၊ ၸဝ်ႈၵၢၼ်းၸဵတ်းၶဝ် တၢင်းပၢင်လူင်သၼဵၼ်းၼႆႉ ယဝ်ႉၵေႃႈ မႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ၶႃႈၵူၼ်းဝၢၼ်ႈၵူၼ်းမိူင်းတၢႆၼမ်ၼႃႇၶႃႈ။ မုၼ်ၸဝ်ႈမုၼ်ၸၢင်းၸိူဝ်းၼႆႉၵေႃႈ ဢမ်ႇဝႆႉၶႃႈၼေႃႈ။ ဢၼ်ၼႆႉ တၢင်းႁဵတ်းၶွင်ၶူဝ်းၶဵဝ် SSPP ဝၢၼ်ႈႁၢမ်းၶႃႈၼေႃႈ။ ဝၢႆးၼႆႉမႃးၼႆႉ ၸဝ်ႈၵွၼ်းၸိူင်းလႄႈ ၸဝ်ႈၶုၼ်သႃႇၼႆႉ ႁူမ်ႈၵၼ်ယဝ်ႉၼႆ ဢဵၼ်ႁႅင်းၶဝ်ယႂ်ႇၶိုၼ်း လိုပ်ႈၶဝ်ပႅတ်ႈၶႃႈၼႃႇ။ လိုပ်ႈတေႃႇထိုင်မိူဝ်းထိုင်ဝၢၼ်ႈႁႆး ၶၢမ်ႈၶူင်းၶၢမ်ႈတဵင်းမိူဝ်းပုၼ်ႉဢေႃႈၶႃႈ။ တၢင်းတူၵ်းၶူင်းၼႆႉ ၸဝ်ႈၶုၼ်သႃႇၼႆႉ လိုပ်ႈပႅတ်ႈမူတ်းယဝ်ႉၶႃႈ ဢမ်ႇၵိုတ်းႁေတူဝ်ဢႃႈ။ မိူဝ်ႈပူၼ်ႉမႃး ပီ 2019 2020 မႃးၼႆႉ ဝၢၼ်ႈႁႆးမၼ်းၶိုၼ်းဢဝ်မွၵ်ႇယႃႈၶဝ်တႅၵ်ႇ ၵႂႃႇပၢင်းမႃးၶိုၼ်းၼၼ်ႉၶႃႈၼႃႇ။ ၵႂႃႇပၢင်းပိူၼ်ႈမႃး ၽဵဝ်ႈမူၺ်ႉၶႃႈလၢင်ႉ ၸိူဝ်ႉၶိူဝ်းၸဝ်ႈၵဝ်ႇၼၼ်ႉၶႃႈၼႃႇ။ ဢၼ်ဝၢၼ်ႈႁႆးမေႃႁဵတ်းၼႆႉ မေႃႁဵတ်းလွင်ႈၼႆႉၶႃႈ။ မေႃႁဵတ်းလွင်ႈဢဝ်ပိူၼ်ႈမႃး ၽဵဝ်ႈမူၺ်ႉပေႉၵိၼ်ၶိူဝ်းတႆးႁဝ်းၶႃႈၼေႃႈ။ ဢၼ်တီႈပီႈၼွင်ႉတဢၢင်းၶဝ် ပေႉၵိၼ်တႆးႁဝ်းယူႇ မိူဝ်ႈတၼ်းယၢမ်းဝၼ်းမိူဝ်ႈၼႆႉၼႆႉ ၽႂ်ၵေႃႇတင်ႈပၼ်ႁဝ်းလႃႇၼႆ ဝၢၼ်ႈႁႆးၶႃႈ။ ဝၢၼ်ႈႁႆးၵေႃႇတင်ႈပၼ် တပ်ႉသိုၵ်းပီႈၼွင်ႉတဢၢင်း တႃႉၽူင်းၵျေႃႇၶဝ် ၵေႃႇတင်ႈၶိုၼ်ႈမႃး။ ပီႈၼွင်ႉတဢၢင်းၶဝ်ၼႆႉ ဝၢင်းၶိူင်ႈၵႂႃႇပၼ်မၢၼ်ႈမူတ်းယဝ်ႉ မိူဝ်ႈပီ 2005 ၶႃႈၼေႃႈ။ ၽိူဝ်ႇ 2006 ၼႆႉ ဝၢၼ်ႈႁႆးဝႃႈ ပီႈၼွင်ႉလွႆၶဝ်ၵေႃႈ လူဝ်ႇလႆႈမီးသိုၵ်းၼႆ လၵ်ႉသွၼ်ပၼ်ၵၢၼ်သိုၵ်း ၼႂ်းဝၢၼ်ႈဝႃႉ ၵေးသီး ၸိူဝ်းၼႆႉၶႃႈၼေႃႈ။ ၼႂ်းၵၢင်ပၢင်တူင်ႈၼႃးၼႆႉ ၽုၼ်ႇမုၵ်ႉဝႃႈ ၵုမ်ႇဢိုၵ်းဢိုၵ်းၶႃႈၼႃႇ။ ႁဵတ်းၵႂႃႇႁဵတ်းမႃး ၽိူဝ်ႇဢဵၼ်ႁႅင်းပိူၼ်ႈယႂ်ႇယဝ်ႉၼႆ ပိူၼ်ႈသၵ်ႉပၼ်ပႃးၶေႃးၶဝ်ၶိုၼ်းၼၼ်ႉၶႃႈၼႃႇ။ ပဵၼ်ႁိုဝ်ၶႃႈ ဝၢၼ်ႈႁႆး တၢင်းလၵ်ႉသူၸဝ်ႈၼၼ်ႉ မၼ်းလၵ်ႉတေႃႇတႆးၵူၺ်းၶႃႈၼႃႇ။ ၵူၼ်းမဵဝ်းသူၸဝ်ႈၼႆႉ ပိူၼ်ႈဢမ်ႇလူဝ်ႇၶႃႈ ၵႂႃႇတၢင်းလႂ်ၵေႃႈ။ ၵမ်းၼႆႉ ၶဝ်ၵေႃႈသမ်ႉဝႃႈ မိူဝ်ႈဝၼ်းၼၼ်ႉၼႆႉ ၶဝ်ၼႄးတၢင်းလွႆတႆးလႅင်းၶႃႈၼႃႇ။ ၶဝ်ၼႄးဝႃႈ လွႆတႆးလႅင်းၼႆႉ မႃးၽိုတ်ႉဢဝ်တီႈယူႇတီႈၵိၼ်ႁဝ်း တၢင်းမိူင်းတႆးပွတ်းႁွင်ႇ ပူၼ်ႉပႅၼ်ၼႃႈတီႈထပ်းသွၼ်ႉ။ မိူဝ်ႈၽွင်းၼၼ်ႉၼႆႉ ၵူၼ်းမိူင်းၼႆႉ ပၼ်ႁႅင်းၶူဝ်းလၢႆးၶႃႈ။ ၽိတ်ႈမွၵ်ႇၶူဝ်းလၢႆး မိူဝ်းႁိုဝ်မိူဝ်း ၽဵဝ်ႈမူၺ်ႉယႃႈမဝ်းၵမ် တၢင်းမိူင်းတႆးပွတ်းႁွင်ႇ ၸိူဝ်းပုၼ်ႉ ယႃႈမဝ်းၵမ်ၼႆႉ မၼ်းလိူင်ႇၼႃႇၶႃႈၼႃႇ။ ႁွင်ႈဝၢၼ်ႈႁႆးၵေႃႈ ႁဵတ်းဢွၵ်ႇၶႃႈလႄႈ လိူင်ႇဢွၵ်ႇၵူၺ်းၶႃႈ။ ၶၢႆၶဝ်ႈမႃးမိူင်းထႆး ဢမ်ႇလႆႈၶၢႆၶိုၼ်းပီႈၼွင်ႉတႆးႁဝ်းၼၼ်ႉၶႃႈၼႃႇ။ မိူဝ်ႈပီ 2009 ၼႆႉၶႃႈၵေႃႈ လႆႈမိူဝ်းလႄႇၽႅဝ် မိူင်းတႆးပွတ်းႁွင်ႇ မူႇၸေႊ ၼမ်ႉၶမ်း သႅၼ်ဝီ ၵူတ်ႉၶၢႆပုၼ်ႉၶႃႈၼေႃႈ။ ၶႃႈမိူဝ်းႁၼ်ပီႈၼွင်ႉထုင်ႉမၢဝ်းၶဝ်ၼႆႉ သိုၵ်းတဢၢင်းၶဝ်ၼႆႉ ပႂ်ႉတီႈတႃႈႁိူဝ်း တီႈၼမ်ႉၶမ်းၼႆႉၶႃႈၼေႃႈ။ ၵဵပ်းၶွၼ်ႇယွၼ်းငိုၼ်းပီႈၼွင်ႉတႃႈႁိူဝ်းၶဝ် ပီႈၼွင်ႉတႆးႁဝ်းၼႆႉ ပွင်ၶၢင်းပႄႇၸႂ်ၶႃႈၼႃႇ။ ၵႃႈၼမ်ႉမၼ်းၸၢၵ်ႈႁဝ်းၵူၺ်းၵေႃႈဢမ်ႇလႆႈ မႃးယွၼ်းႁဝ်းယူႇတိၵ်းတိၵ်း ႁဵတ်းၼႆ ပေႃးဢမ်ႇပၼ်ဢမ်ႇလႆႈ ႁဵတ်းၼႆၶႃႈၼႃႇ။ ၶဝ်ၵေႃႈ ပီႈၼွင်ႉတၢင်းမူႇၸေႊ ၼမ်ႉၶမ်းၶဝ်ၵေႃႈ မုင်ႈမွင်း ၶႂ်ႈႁႂ်ႈၶူဝ်းလၢႆးၼႆႉ ၶိုၼ်ႈမိူဝ်းပွတ်းႁွင်ႇၶႃႈၼေႃႈ။ ႁဝ်းၼႆႉ ၶႂ်ႈႁႂ်ႈၸဝ်ႈယွတ်ႈသိုၵ်း သူင်ႇသိုၵ်းၶိုၼ်ႈမႃးတၢင်းပွတ်းႁဝ်းၼႆႉၶႃႈဢေႃႈ ၼႆဝႃႈ လၢတ်ႈၼႄၶႃႈႁဝ်းၶႃႈၼေႃႈ။ ဢမ်ႇပေႃးႁိုင်ပေႃးၼၢၼ်းၼႆႉ ၸဝ်ႈၶုၼ်ၵျေႃႇ ဢၼ်ဝႃႈၼၼ်ႉၵေႃႈ ၶိုၼ်းမိူဝ်းၵႂႃႇတၢင်းထုင်ႉမၢဝ်းပုၼ်ႉၶႃႈ၊ မိူဝ်းၵႂႃႇၵူၼ်း 30။ ပေႃးဝႃႈၶဝ်မိူဝ်းၼႆ မၼ်းပဵၼ်သိုၵ်းႁၢင်ႈၶၢတ်ႇၶႃႈၼႃႇ၊ မၼ်းမိူၼ်ၸိူင်ႉၼင်ႇ ယဵဝ်ႈၾႆးမီးႁၢင်ႈ ဢၼ်ၸွႆႈထႅမ်တၢင်းလင်မၼ်းမီးၼႆ မၢၼ်ႈၵေႃႈႁူႉၶၢဝ်ႇ ၶဝ်ဝႃႈၶိုၼ်ႈမႃးပွတ်းၼႆႉၼႆ မၢၼ်ႈဝႅတ်ႉၶဝ်ၶႃႈၼေႃႈ၊ မၢၼ်ႈဝႅတ်ႉၶဝ် ၺွပ်းလိပ်းၶဝ်ႁႂ်ႈလႄႈ ဢဝ်ၵႂႃႇတူၵ်းၶွၵ်ႈပႅတ်ႈႁႂ်ႈမူတ်းၶႃႈၼေႃႈ။ ၽိူဝ်ႇဝၢႆးၼႆႉမႃး ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၵေႃႈ ၸင်ႇၵွႆႈႁၢင်ႈႁႅၼ်းသိုၵ်းႁႂ်ႈၶိုၼ်ႈမိူဝ်းထႅင်ႈ ပဵၼ်လွပ်ႈ ပဵၼ်လွပ်ႈ ပဵၼ်လွပ်ႈၼၼ်ႉ ႁႂ်ႈမၢၼ်ႈပေႃးတေဢမ်ႇၺွပ်းလႆႈၼၼ်ႉ ၶိုၼ်းဝၢင်းၽႅၼ်လီလီၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ဢၼ်တီႈၶဝ်ၶိုၼ်ႈမိူဝ်းၼၼ်ႉၵေႃႈ ယွၼ်ႉပိူဝ်ႈဝႃႈ ပီႈၼွင်ႉတၢင်းမိူင်းတႆးပွတ်းႁွင်ႇ ပိူၼ်ႈတုၵ်းယွၼ်း ႁႂ်ႈၶဝ်ၶိုၼ်ႈမိူဝ်း မိူဝ်းၽဵဝ်ႈမူၺ်ႉယႃႈမဝ်းၵမ်၊ ၵူၼ်းလၵ်ႉၵူၼ်းၸူၼ်ၵေႃႈလိူင်ႇၼႃႇ ယႃႈမဝ်းၵမ်ၵေႃႈလိူင်ႇၼႃႇၼႆ ႁႂ်ႈၶဝ်မိူဝ်းတီႉၺွပ်းယႃႈမဝ်းၵမ်။ မၼ်းမီးၸုမ်းတီႉၺွပ်းၶႃႈၼႃႇ၊ ၸုမ်းလႂ်ၸုမ်းလႂ်ၵေႃႈ ၵုမ်ႇႁဵတ်းယႃႈမဝ်းၵမ်ၼႆၶႃႈၼႃႇ။ မိူၼ်ၸိူင်ႉၼင်ႇ SSPP ၶဝ် တဢၢင်းၶဝ် ၶၢင်ၶဝ် ၸိူဝ်းၼႆႉၵေႃႈ ႁဵတ်းယႃႈမဝ်းၵမ်ၵၼ်ၵေႃႈၶႃႈၼႃႇ။ မၼ်းၵေႃႈမႅၼ်ႈၶဝ်ၶႃႈလႄႈ ပိူၼ်ႈႁၢမ်ႈၺွပ်းယႃႈမဝ်းၵမ် ၶဝ်ႁဵတ်းယႃႈမဝ်းၵမ်ၼၼ်ႉၶႃႈ။ ယွၼ်ႉၼၼ်လႄႈ လိုပ်ႈတိုၵ်းၶူဝ်းလၢႆးလူင်းမႃးပွတ်းၸၢၼ်းၶႃႈၼေႃႈ။ သီႇၸုမ်းမၢင်ၸုမ်းလဵဝ် ဢမ်ႇပေႉလႆႈၼၼ်ႉၼႃႇ။ မၼ်းၸႂ်ႈၵူၼ်းလဵၵ်ႉၸိူင်ႉၶႃႈဝႃႈ။ ၵမ်းၼႆႉၼႆ ႁဝ်းၶႃႈမႃးတူၺ်း ၼႂ်းၽဝၽူႈၼမ်းႁဝ်းၶႃႈ တင်းမူတ်းတင်းသဵင်ႈ ဢၼ်ၵႂႃႇႁူပ်ႉထူပ်းၵူၼ်းၼွၵ်ႈမိူင်း ၵႂႃႇတီႈမိူင်းၼိုင်ႈဢဝ်မိူင်းၼိုင်ႈၼႆႉ ၶႃႈႁဝ်းတိုၵ်ႉႁၼ် ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶႃႈၼေႃႈ လႄႈတင်းၼၢင်းၸၢမ်တွင်းၶႃႈၼေႃႈ။ ၼၢင်းၸၢမ်တွင်းၼႆႉ မိူဝ်ႈၵူႈပွၵ်ႈ ၸိုဝ်ႈသဵင်လင်ပႆႇၸႂ်ႈၶႃႈၼႃႇ။ ၼၢင်းၸၢမ်တွင်းၼႆႉၵေႃႈ ပဵၼ်တူဝ်တႅၼ်းၽၢႆႇၼၢင်းယိင်းတႆးႁဝ်းၶႃႈၼႆၶႃႈၼေႃႈ။ ၵႂႃႇတၢင်ႇလုမ်းတြႃးၵမ်ႇၽႃႇပုၼ်ႉၶႃႈၼႃႇ။ မၢၼ်ႈၶဝ်တဵၵ်းတဵင်ပႄႉၵိၼ်လူလႅင် ႁႅမ်တၢႆၵူၼ်းမိူင်းတႆးႁဝ်းၶႃႈၼႆႉ လၢႆၵေႃႉလၢႆပၢၵ်ႇလၢႆႁဵင် တၢႆၵႂႃႇလၢႆဝၢၼ်ႈလၢႆမိူင်းလၢႆၶၢဝ်းယၢမ်းလၢႆၼႆ ၶဝ်ဢဝ်ၸႂ်လၢင်းၼႆႉ ႁႂ်ႈၵႂႃႇတၢင်ႇထိုင်လုမ်းၵမ်ႇၽႃႇ တေႃႇထိုင်သိုၵ်းမၢၼ်ႈၼႆႉ ၸိုဝ်ႈသဵင်ပေႃးလူႉၵႂႃႇပွၵ်ႈၼိုင်ႈၶႃႈၼေႃႈ။ ၼၼ်ႉ ၼၢင်းၸၢမ်တွင်းၶႃႈၼေႃႈ။ ဝၢႆးၼႆႉမႃးၵေႃႈ မီးၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶႃႈၼေႃႈ ၶတ်းၸႂ်၊ မၼ်းၸဝ်ႈၵေႃႈၶတ်းၸႂ်။ မၼ်းၸဝ်ႈၼႆႉ ဝၢႆးသေၶုၼ်သႃႇဝၢင်းၶိူင်ႈ လၢၵ်ႈၼၢၵ်ႈၵႂႃႇယဝ်ႉၼႆ မၼ်းၵေႃႈၵၢၼ်ႉၶတ်းၸႂ်ၶိုၼ်ႈမိူဝ်းမိူင်းတႆးပွတ်းႁွင်ႇပုၼ်ႉၶႃႈ။ ၼင်ႇႁိုဝ်ပေႃးတေဢမ်ႇလႆႈဝၢင်းၶိူင်ႈပၼ်မႃးၼႆ မိူဝ်းယွၼ်းႁူမ်ႈဝၢၼ်ႈႁႆး၊ ဝၢၼ်ႈႁႆးဢမ်ႇႁတ်းႁပ်ႉၶၢမ်ႇၶဝ်ၶႃႈၼေႃႈ။ မိူဝ်ႈၽွင်းၼၼ်ႉၼႆ ၸဝ်ႈလွႆမၢဝ်း ဢၼ်ဝႃႈၼၼ်ႉ တိုၵ်ႉပဵၼ်ႁူဝ်ပဝ်ႈမၼ်းၶႃႈၼေႃႈ။ ၸဝ်ႈလွႆမၢဝ်း ဢၼ်တီႈမႃးႁဵတ်းပျီႇတူႉၸိတ်ႉ ႁႂ်ႈမႃးၶဝ်ႈဝၢၼ်ႈႁႆးၶိုၼ်းၼႆၶႃႈၼႃႇ။ တႅမ်ႈလိၵ်ႈသူင်ႇပၼ်ၸဝ်ႈၸၢႆးၼွင်ႉၵႂႃႇဝႃႈ ႁဝ်းတေမႃးယွၼ်းႁူမ်ႈသူၼႆဝႃႈ တၢင်းဝၢၼ်ႈႁႆးၼႆဝႃႈ။ ၵမ်းၼႆႉ ၸဝ်ႈၸၢႆးၼွင်ႉၶိုၼ်းတွပ်ႇမႃးဝႃႈ မိူဝ်ႈလဵဝ်ၼႆႉ ႁဝ်းတေႁပ်ႉတင်းၸဝ်ႈႁဝ်းၶဝ်ဢမ်ႇလႆႈ၊ ပေႃးႁပ်ႉၸဝ်ႈႁဝ်းၶဝ်ၼႆ မၢၼ်ႈတေယိုဝ်းႁဝ်းဢိူဝ်ႈၼႆဝႃႈ။ ၵေႃႈဢမ်ႇၸၢင်ႈႁဵတ်းႁိုဝ်ၶႃႈၼေႃႈ။ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၵေႃႈ ဢမ်ႇမီးတီႈပိုင်ႈဢိင်ၸႂ်ယႂ်ႇဢႃးၵူဝ်းသင်လႆႈၼႆလႄႈ ၸင်ႇၵွႆႈလုၵ်ႉပွတ်းႁွင်ႇ ပွင်ႇထိုင်မႃးပွတ်းၸၢၼ်း မႃးတင်ႈငဝ်ႈၸိုင်ႈလွႆတႆးလႅင်းၶႃႈၼေႃႈ။ မႃးတင်ႈငဝ်ႈၸိုင်ႈလွႆတႆးလႅင်းယဝ်ႉၼႆ ၽဵဝ်ႈမူၺ်ႉယႃႈမဝ်းၵမ်ၶႃႈၼေႃႈ။ ၸွမ်းလႅၼ်လိၼ်တႆးထႆးၼႆႉ မီးပဵၼ်ၵဝ်ႈႁူင်း 10 ႁူင်းၶႃႈၼေႃႈ။ ၽဵဝ်ႈမူၺ်ႉယႃႈမဝ်းၵမ်ၼႆ ပိူၼ်ႈႁူႉၸၵ်း ၼႃႇမၸိုဝ်ႈသဵင်မၼ်းၸဝ်ႈႁေ ဝၢႆးမႃးၼႆႉ ၵႂႃႇလူင်းလၢႆးမိုဝ်း NCA ၵမ်ႈၽွင်ႈၵေႃႈဢမ်ႇႁၼ်လီၶႃႈၼေႃႈ။ လူင်းလၢႆးမိုဝ်း NCA ၼႆႉ မၼ်းလီၼႆဝႃႈ။ ဢၼ်လီၼႆႉ ၸုမ်းဝၢၼ်ႈႁႆးဝႃႈဢမ်ႇလီၵူၺ်းၵေႃႈၶႃႈၼႃႇ။ မိူဝ်ႈၸဝ်ႉၼႆႉ ၶဝ်ၵေႃႈဢၢင်ႈၵႂႃႇလူင်းၵေႃႈၶႃႈ ပႃးၶဝ်ၸုမ်းၼိုင်ႈၵေႃႈၶႃႈၼႃႇ ၵႂႃႇၶဵၼ်တႅမ်ႈပၵ်းပိူင်လၵ်းမိူင်းၶွင် NCA ၼၼ်ႉၶႃႈၼႃႇ ပႃးဝၢၼ်ႈႁႆးၶႃႈ။ ၵမ်းၼႆႉ ၽိူဝ်ႇဝႃႈ ယိၼ်းဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၵေႃႈ တေလူင်းလၢႆးမိုဝ်း NCA ၼႆ ၶဝ်သမ်ႉလူင်းပႅတ်ႈယဝ်ႉၶႃႈၼႃႇ။ ၶဝ်သမ်ႉလူင်းယဝ်ႉ ပေႃးဝႃႈ သြႃႇၶဝ်သမ်ႉပၼ်လူင်းၶႃႈၼႃႇ။ ႁဝ်းၸဵတ်းၸုမ်းပွတ်းႁွင်ႇၼႆႉ ပေႃးဝႃႈ ၸုမ်းၼိုင်ႈဢမ်ႇလူင်းၵေႃႈ တေဢမ်ႇလႆႈလူင်းႁႂ်ႈၸုမ်းၼႆ။ ၵမ်းၼႆႉ မၢၼ်ႈႁမ်ႉ ၼင်ႇႁိုဝ်ၶဝ်တေဢမ်ႇလူင်းလႆႈႁမ်ႉ ပီႈၼွင်ႉတဢၢင်းၶႃႈၼေႃႈ ယဝ်ႉၵေႃႈ ပီႈၼွင်ႉၵူဝ်းၵၢင်ႉ ပီႈၼွင်ႉရၶႅင်ႇ သၢမ်ၸုမ်းၼႆႉ မၢၼ်ႈပၼ်ၶဝ်လူင်းလၢႆးမိုဝ်း NCA။ ပေႃးသူၶႂ်ႈလူင်းလၢႆးမိုဝ်း NCA ၵေႃႈ ႁႂ်ႈၶျႃႉၶိူင်ႈၵွင်ႈၶိူင်ႈၵၢင်ႇလၢၵ်ႈၼၢၵ်ႈၼႆ။ ၵမ်းၼႆႉ ႁူဝ်ၼႃႈလူင်ၶဝ်ဝႃႈ ဢိူဝ်ႈ ပေႃးၼၼ်ၵေႃႈ ပေႃးသၢမ်ၸုမ်းလႆႈလူင်းၵေႃႈ ႁဝ်းဢမ်ႇလႆႈလူင်းႁႂ်ႈ ဢမ်ႇလူင်းႁႂ်ႈၸုမ်းဢဝ်ၼႆ။ ဝၢၼ်ႈႁႆးၵေႃႈ ၵႃႈလႆႈယွၵ်းယွၵ်းၵႂႃႇၸွမ်းၵူၼ်းပိူၼ်ႈၵူၺ်းၶႃႈ ၵႃႈလႆႈဢဝ်ပိူၼ်ႈဝႃႈၶႃႈၼေႃႈ။ ပေႃးတႆးႁဝ်းတႄႉ မၼ်းဢဝ်ဝႃႈၶႃႈ ဝၢၼ်ႈႁႆးၼႆႉ မၼ်းဢဝ်ပိူၼ်ႈဝႃႈၵူၺ်းၶႃႈ။ ဢဝ်ဝႃႈလႃႈ ဢၼ်တႆးႁဝ်းၶႃႈၵႆႉဝႃႈၶႃႈၼႃႇ ဢဝ်ဝႃႈလႄႈ ဢဝ်မၼ်းဝႃႈလႄႈ ဢၼ်ဝႃႈၼၼ်ႉၶႃႈၼႃႇ၊ မၼ်းၸႂ်ႈဢဝ်ႁဝ်းဝႃႈၶႃႈၼႃႇ၊ ပေႃးဝၢၼ်ႈႁႆးတႄႉ ဢဝ်မၼ်းဝႃႈၼၼ်ႉၶႃႈယဝ်ႉ။ ႁဵတ်းၼႆႁေၼႆ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၵေႃႈ မႃးၸဵၼ်းၸႃးတူၺ်းၶႃႈၼေႃႈ။ မၼ်းၸဝ်ႈမႃးၸဵၼ်းၸႃးတူၺ်းၼႆဝႃႈ ႁဝ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉလၢၵ်ႈၼၢၵ်ႈမႃးၵေႃႈ ၶၢဝ်းတၢင်း 60 ပီယဝ်ႉၼႆ သိုၵ်းႁဝ်းၵေႃႈ ဢမ်ႇလႆႈလိုဝ်ႈႁိူဝ်ႉလိုဝ်ႈၸႂ်သေပွၵ်ႈၼႆ။ မၼ်းၸဝ်ႈၵေႃႈၼႃႇ ၼိုင်ႈ ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်း ပေႃးတေဢမ်ႇၺႃးၽေးပၢင်တိုၵ်းၶႃႈၼေႃႈ။ သွင် ၼင်ႇႁိုဝ် ၵေႃႉသိုၵ်းၵေႃႉႁၢၼ်ႁဝ်းၶဝ် ပေႃးတေလႆႈလိုဝ်ႈႁိူဝ်ႉ လွင်ႈတိုၵ်းလွင်ႈယိုဝ်းၵၼ်ၼႆလႄႈ မၼ်းၸဝ်ႈၵေႃႈ တႅပ်းတတ်းသဵၼ်ႈၸႂ်ႁေ လူင်းလၢႆးမိုဝ်း NCA ၵႂႃႇၼၼ်ႉၶႃႈၼႃႇၼေႃႈ။ မိူဝ်ႈၶဝ်ၸဝ်ႈတေလူင်းလၢႆးမိုဝ်း NCA ၼၼ်ႉၵေႃႈ ဢမ်ႇၸႂ်ႈဝႃႈ ၶဝ်ယူႇယူႇ လွၵ်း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  ၵႂႃႇလူင်းလၢႆးမိုဝ်းၸွမ်းမၢၼ်ႈ ၵမ်းလဵဝ်ႁႅင်းၼမ်ၸႂ်ၶႃႈၼေႃႈ။ ၶဝ်ၵေႃႈလူင်းပိုၼ်ႉတီႈ ႁူပ်ႉထူပ်းၵူၼ်းမိူင်းၶႃႈ။ ၶႃႈႁဝ်းၵေႃႈယၢမ်ႈၶဝ်ႈၶႃႈ ပၢင်ႁူပ်ႉထူပ်းၶဝ်ၸဝ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇတီႈမိူင်းၼၢႆးၶႃႈၼေႃႈ၊ တီႈမိူင်းၼၢႆးၼႆႉ တေပဵၼ်ၵျွင်းၼႃးၶၢၼ်ၶႃႈၼေႃႈ၊ ၵျွင်းၼႃးၶၢၼ်မိူင်းၼၢႆးၸိူဝ်းၼႆႉ၊ ၵျွင်းႁူဝ်ႁႃႈႁၢႆး ၵူၺ်ႈလၢင်းၶိူဝ်းၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တၢင်းမိူင်းပၼ်ႇၸိူဝ်းၼႆႉၶႃႈၼေႃႈ၊ ၵေႃႈၶဝ်ၸဝ်ႈၵေႃႈ လူင်းပိုၼ်ႉတီႈလၢႆလၢႆတီႈၶႃႈ။ မိူၼ်ၸိူင်ႉၼင်ႇ ၵျွင်းလူင် တီႈၼႃးၵွင်းမူးၶႃႈၼေႃႈ၊ ၼႃးၵွင်းမူးၵေႃႈ ၶဝ်ၸဝ်ႈမႃးလူင်းပိုၼ်ႉတီႈ ႁဝ်းတေႁွင်ႉၵူၼ်းမိူင်းမႃးတီႈၵျွင်းမူတ်းမူတ်းၶႃႈၼေႃႈ၊ ႁွင်ႉၵူၼ်းမိူင်းမႃးတီႈၵျွင်းႁေလႄႈ ၵေႃႉသိုၵ်းၵေႃႉႁၢၼ်ဢွၼ်ႇၶဝ်ၵေႃႈ ပႂ်ႉဢဝ်ႁူမ်ႇလူမ်ႈပၼ် ၽူႈယႂ်ႇၵူၼ်းလူင်ၶဝ်ၶႃႈၼႃႇ။ မႃးပိုတ်ႇပၢင်ၵုမ်ၵၼ်ၼိူဝ်ၵျွင်း ႁဝ်းၵေႃႈ ၶႂ်ႈမႃးမွၵ်ႇလၢတ်ႈၼႄ ပီႈၼွင်ႉၵူၼ်းမိူင်းႁဝ်း ႁဝ်းတေလူင်းလၢႆးမိုဝ်း NCA ၵႂႃႇၸွမ်းမၢၼ်ႈ ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ ႁဝ်းတေၶျႃႉၵွင်ႈၵၢင်ႇလၢၵ်ႈၼၢၵ်ႈ ႁဝ်းၵေႃႈ လုၵ်ႉၽိုၼ်ႉမၢၼ်ႈမႃး ၶၢဝ်းတၢင်း 60 ပီယဝ်ႉ ၽႂ်ၵေႃႈဢမ်ႇပေႉၽႂ်ၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ၵူၼ်းမိူင်းႁဝ်းၶႃႈၵေႃႈ ၵုမ်ႇလႆႈၵူဝ်လႆႈႁေ ယွၼ်ႉႁဝ်းၵူၺ်း။ ပေႃးပၢင်တိုၵ်းၵိူတ်ႇၶိုၼ်ႈၵႃႈလႂ်ၵေႃႈ ထုၵ်ႇမၢၼ်ႈၶဝ် ၽဝ်ဝၢၼ်ႈၽဝ်ႁိူၼ်းၵႃႈၼၼ်ႉၼႆ ၼင်ႇႁိုဝ်ပီႈၼွင်ႉၵူၼ်းမိူင်းႁဝ်းၶဝ် ပေႃးတေဢမ်ႇလႆႈၺႃးၽေးပၢင်တိုၵ်းယွၼ်ႉႁဝ်းၼၼ်ႉ ႁဝ်းတေၵိုတ်းတိုၵ်းၵၼ်တင်းမၢၼ်ႈၼႆ ပိူၼ်ႈၵေႃႈတူၵ်းလူင်းလႆႈၸႂ်ၵၼ်ၶႃႈလူးၼႃႇ။ ပေႃးႁဵတ်းၼၼ်ယဝ်ႉၼႆ ဝၢၼ်ႈႁႆးၼႆႉ သမ်ႉမႅၼ်ႈၸႂ်ၶဝ်ၶႃႈ။ ၶႃႈႁမ်ႉမႃးၺႃးၵူၼ်းဝၢၼ်ႈႁႆးၵေႃႉၼိုင်ႈၶႃႈ။ ဢၼ်မၼ်းမႃးယႃတူဝ်မၼ်းမိူင်းထႆးၶႃႈၼေႃႈ။ ဢႃႇယုမၼ်းၵေႃႈ 53 ဢေႃႈၶႃႈ။ ပဵၼ်ပေႃႈလုင်းၵေႃႉၶႃႈၼေႃႈ။ ပီႈပီႈႁေ သမ်ႉလၢႆး ၶႅၼ်ၼႆႉ လမ်မႃးသဵင်ႈၶႃႈၼေႃႈ။ ပုင်ၸိုဝ်ႈၸႂ်ႈၼႃႇ ၶႃႈဝႃႈပေႃႈလုင်းၼႆႉတႄႉ ပဵၼ်တႆးၸႅတ်ႈၸႅတ်ႈၼႆၼႆႉ ၶႃႈၵေႃႈဢမ်ႇပႆႇႁူႉဝႃႈ မၼ်းပဵၼ်ၵူၼ်းဝၢၼ်ႈႁႆးၶႃႈၼေႃႈ။ ၽိူဝ်ႇဢုပ်ႇၵၼ်ၵႂႃႇဢုပ်ႇၵၼ်မႃးၼႆဝႃႈ ၸဝ်ႈယွတ်ႈသိုၵ်းၵေႃႈ မၼ်းၵေႃႈလႅၼ်ႈၸွမ်းၵူၼ်းမၢၼ်ႈၵူၺ်း ဢမ်ႇႁိုဝ်ၼႆဝႃႈ မၼ်းတေၵႂႃႇလူင်းလၢႆးမိုဝ်း NCA ဢဝ်ၼၼ်ႉၼႆဝႃႈၼေႃႈ။ ၶႃႈဝႃႈ လူင်းလၢႆးမိုဝ်း NCA ၼႆႉ ပဵၼ်ႁိုဝ်ၶႃႈလႃႇ ပေႃႈလုင်းၼႆ။ လူင်းလၢႆးမိုဝ်း NCA ၵေႃႈ ၵႂႃႇႁဵတ်းပျီႇတူႉၸိတ်ႉမႃးၼၼ်ႉၼႃႇ ၼႆၼႃႇဝႃႈၼေႃႈ။ သွင်လႆႈၶျႃႉၵွင်ႈၵၢင်ႇလၢၵ်ႈၼၢတ်ႈပႅတ်ႈၵေႃႈႁႃႉၼႆ။ မၼ်းဢမ်ႇလႆႈၶျႃႉၵေႃႈ မၼ်းႁဵတ်းပျီႇတူႉၸိတ်ႉမႃးၼၼ်ႉၼႃႇ ၼႆဝႃႈ။ ၶႃႈထၢမ်ဝႃႈ ပေႃႈလုင်းႁဝ်းယူႇမိူင်းလႂ်လႃႇၼႆ။ ႁဝ်းယူႇၵေးသီးၼႆ။ ပေႃႈလုင်းႁဝ်းလုၵ်ႉၵေးသီးမႃးမိူင်းထႆးၼႆႉ မႃးႁဵတ်းသင်ၶႃႈလႃႇ။ ပေႃးၶႂ်ႈယူႇလီလၢၼ်ဝႃႈၼႆ မႃးယူတ်းယႃတူဝ်ၼႆ ပေႃးႁၢႆၵေႃႈ တေၶိုၼ်းပွၵ်ႈမိူင်းၵဝ်ႇၼႆ။ မိူဝ်ႈလဵဝ် ပေႃႈလုင်းႁဝ်းႁဵတ်းၵၢၼ်ယူႇတီႈလႂ်။ ႁဵတ်းၵၢၼ်ၼႂ်းဝၢၼ်ႈႁႆးၼႆဝႃႈ မၼ်းႁၢပ်ႇၵၢၼ်ၸိူဝ်ႉၸၢတ်ႈဝႃႈ မၼ်းဝႃႈပဵၼ်သိုၵ်းၶူဝ်းၶဵဝ်ၼေႃႈ။ ဢေႃႈ ၸိူင်ႉၼၼ်ၶႃႈႁႃႉၼႆ။ မၼ်းသႄႉပၼ်ၸဝ်ႈယွတ်ႈသိုၵ်းၼႆႉ ဢမ်ႇၵိုတ်းဢမ်ႇႁိူၼ်းၶႃႈၼႃႇ ပေႃႈလုင်းၵေႃႉၼၼ်ႉၶႃႈၼႃႇ။ ၸိုဝ်ႈၵေႃႈ ၶႃႈၵေႃႈဢမ်ႇလႆႈထၢမ်ၵဝ်ႇ။ ၶႃႈမိူဝ်းလဵပ်ႈတႆးၵေႃႉၶႃႈ ၵျွင်းဝၢၼ်ႈတႆးၵေႃႉၶႃႈၼႆႉ ပေႃႈလုင်းၶဝ်ပဵၼ်ၵူၼ်းသိုၵ်းဝၢၼ်ႈႁႆးၶႃႈၼေႃႈ။ မိူဝ်းၺႃးၵၼ်ႁေ မိူဝ်းဢုပ်ႇၵၼ်ၼၼ်ႉၶႃႈၼႃႇ။ ႁဵတ်းၼၼ် ဝၢၼ်ႈႁႆးၼႆႉ မၼ်းတိုၼ်းႁၼ်လီၸဝ်ႈယွတ်ႈသိုၵ်းမႃး ၸဵမ်လႂ်ယဝ်ႉၶႃႈၼေႃႈ၊ ၸဵမ်လႂ်ၸဵမ်ၵွၼ်ႇၶႃႈၼေႃႈ။ မိူဝ်ႈပိူၼ်ႈတေလူင်းလၢႆးမိုဝ်း NCA ၼႆႉ ပိူၼ်ႈတေဝႃႈ လႃႈလီႈႁေၵႂႃႇလူင်းၶႃႈ၊ ပိူၼ်ႈၵေႃႈလူင်းပိုၼ်ႉတီႈႁႃလၢတ်ႈၼႄၵူၼ်းဝၢၼ်ႈၵူၼ်းမိူင်း ဢၼ်ႁဝ်းလူင်းလၢႆးမိုဝ်း NCA ၼႆႉ ႁဝ်းဢမ်ႇၸႂ်ႈၶျႃႉၵွင်ႈၵၢင်ႇလၢၵ်ႈၼၢၵ်ႈ မိူၼ်ၶုၼ်သႃႇၼႆ။ ႁွင်ႈတႆးႁဝ်းၼႆႉ မၼ်းယၢမ်ႈၺႃးပွၵ်ႈ ဢမ်ႇၸႂ်ႈၶႃႈၼႆ ပၢၼ်ၶုၼ်သႃႇၼႆႉ ၶျႃႉဝၢင်းၶိူင်ႈၼႃႇ။ ႁဝ်းတေဢဝ်ငမ်းယဵၼ်တင်းမၢၼ်ႈ ႁႂ်ႈၵူၼ်းမိူင်းႁဝ်းၶႃႈ ၵႂႃႇငၢႆႈမႃးလီ ဢမ်ႇၺႃးၽေးသိုၵ်းၽေးသိူဝ် ႁဵတ်းၵၢၼ်ၵႃႉၶၢႆလႆႈလီ ၼႆၼၼ်ႉၶႃႈၼႃႇ။ ၶႂ်ႈႁႂ်ႈၵူၼ်းသိုၵ်းႁဝ်းၶႃႈ လႆႈလိုဝ်ႈႁိူဝ်ႉ ႁွမ်ဢဵၼ်ႁွမ်ႁႅင်း ၼႆၼၼ်ႉၶႃႈၼႃႇ။ မိူဝ်ႈၽွင်းၼၼ်ႉၼႆႉ မၼ်းၵေႃႈလႆႈတိုၵ်းမၢၼ်ႈလမ်မၢၼ်ႈလႅင်ၼၼ်ႉၶႃႈၼႃႇ မိူဝ်ႈပၢၼ်ၸဝ်ႈၶုၼ်သႃႇၶႃႈၼႃႇ။ မၢၼ်ႈလမ်ၵေႃႈပဵၼ်မၢၼ်ႈ မိၼ်းဢွင်ႇလၢႆႇၶဝ် ၼေႇဝိၼ်းၶဝ် ၸိူဝ်းၼႆႉ မၢၼ်ႈလႅင်ၵေႃႈ တၢင်းဢွၵ်ႇၶူင်းၼၼ်ႉၶႃႈၼႃႇ ႁူႉၵၼ်ၼေႃႈၶႃႈ ယွၼ်ႉၼေႃႈ မၢၼ်ႈလႅင်ၼႆႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ ၶဝ်တိုၵ်းၵၼ်မႃး ၶၢဝ်းတၢင်း 60 ပီယဝ်ႉၶႃႈၼႃႇ ၶဝ်ၵေႃႈၶႂ်ႈလိုဝ်ႈႁိူဝ်ႉ။ မၢၼ်ႈလႅင်ၶဝ်တႄႉ ၶဝ်လိုဝ်ႈႁိူဝ်ႉၵႂႃႇႁိုင်ၼႃႇၶႃႈၼႃႇ တၢင်းဝၢၼ်ႈႁႆးၶႃႈၼႃႇ ၶဝ်လိုဝ်ႈႁိူဝ်ႉၸဵမ်မိူဝ်ႈ 1989 ပုၼ်ႉၶႃႈၼႃႇ။ ၵမ်းၼႆႉ ပိူၼ်ႈတိုၵ်ႉႁႃမႃးလူင်းလၢႆးမိုဝ်း NCA ပိူၼ်ႈတိုၵ်ႉႁႃလိုဝ်ႈႁိူဝ်ႉၵႂႃႇ မိူဝ်ႈပီ 2015 ၼႆႉၵူၺ်းၶႃႈၼႃႇ။ ၵမ်းၼႆႉသမ်ႉဝႃႈ NCA ဢမ်ႇလီဝႃႈ NCA ပဵၼ်ၼၼ်ဝႃႈ ပဵၼ်ၼႆဝႃႈၼႆ NCA ၼႆႉ မၼ်းဢမ်ႇလီၵႃႈလႂ်ၶႃႈလႃႇ ၵိုတ်းတိုၵ်းၵၼ်ၼႃႇ။ ပေႃးၵိုတ်းတိုၵ်းၵၼ်ယဝ်ႉၼႆ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢမ်ႇလႆႈၺႃးၽေးပၢင်တိုၵ်း မၼ်းၵေႃႈလီယဝ်ႉၶႃႈလူး ၼႃႇ။ ပေႃးဝႃႈ ၽႂ်ယႃႉလူႉလႅဝ် NCA ပေႃးၼႆၸိုင် မၼ်းပွင်ႇဝႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းလႆႈတုၵ်ႉၶ ႁဵတ်းႁႂ်ႈၵူၼ်းသိုၵ်းၶဝ်လႆႈတၢႆ လႆႈၸဵပ်း လႆႈတုၵ်ႉၶမိူၼ်ၵၼ်ၶႃႈ။ ဢမ်ႇၸႂ်ႈဝႃႈၵူၼ်းမိူင်းၶႃႈၼႃႇ တုၵ်ႉၶ ၵူၼ်းသိုၵ်းၶဝ်ၵေႃႈတုၵ်ႉၶၶႃႈ။ ဢမ်ႇဝႃႈသိုၵ်းမၢၼ်ႈ သိုၵ်းတႆး သိုၵ်းပလွင် ၶူဝ်းၶဵဝ် ဝႃႉ ၵူႈၸၢဝ်းၶိူဝ်းၶႃႈၼႃႇ။ ပေႃးၺႃးမၢၵ်ႇၵွင်ႈယဝ်ႉၼႆ မၼ်းမေႃၸဵပ်းမေႃတၢႆမိူၼ်ၵၼ်ၵူႈၵေႃႉၶႃႈၼႃႇ။ ၼႆႉ ၸဝ်ႈယွတ်ႈသိုၵ်းဝႃႈ NCA ၼႆႉ မၼ်းလီ မၼ်းလီၼႆ ၵူၼ်းၵမ်ႈၽွင်ႈ ႁမ်ႉဝႃႈမၼ်းလီ ဢမ်ႇလီၼႆ မၼ်းလီတီႈလႂ်ၶႃႈလႃႇ။ ၶႃႈမႃးၸဵၼ်းၸႃးတူၺ်းၼႆ ၽိူဝ်ႇဝႃႈ ဢွင်ႇသၢၼ်းသူႉၵျီႇ ပေႉပၢင်လိူၵ်ႈတင်ႈမႃးယဝ်ႉၼႆ လူင်းလၢႆးမိုဝ်း NCA ယဝ်ႉၼႆ မိူၼ်ႁၢင်ႈမိူင်း မိူင်းၼႆႉ ပေႃးတေလႅပ်ႈတေၵတ်းယဵၼ်ဢဝ်ၶႃႈၼေႃႈ။ ပီႈၼွင်ႉမိူင်းတႆးႁဝ်းၶႃႈၼႆႉ ဢွၼ်ၵၼ်မိူဝ်းၼမ်ၼႃႇၶႃႈ။ မိူင်းပၼ်ႇၼႆႉၵေႃႈ မိူဝ်းၼမ်မႃးၼမ် မိူဝ်းဢဝ်ၶိုၼ်းတီႈသူၼ်တီႈလိၼ်တီႈၼႃး တင်း ပုင်ႇၸၼ်ႉလၢတ်ႈၼႄႉ ႁူၺ်ႈၸွႆး တူင်ႇၸူႉၼႃးဝၢၼ်ႈ ၸိူဝ်းၼႆႉၶႃႈၼေႃႈ။ ၵဝ်မိူဝ်းမႂ်းမိူဝ်းၵေႃႈ ႁဝ်းပေႃးၶွႆပိူၼ်ႈၼၼ်ႉၶႃႈၼႃႇ။ ႁဵတ်းၼႆၶႃႈ ၸၢႆးၶမ်းလၢဝ် မိူဝ်းၶႃႈလႃႇၼႆ မၼ်းမီးငိုၼ်းၶႃႈၼႃႇ။ ႁဝ်းၶႃႈပဵၼ်လုၵ်ႈၼွင်ႉပိူၼ်ႈၼႆႉ ႁဵတ်းၵိၼ်ၵၢၼ်လႆႈဝၼ်း 300 300 ငိုၼ်းမၼ်းပႆႇပေႃးမိူဝ်းလူင်းဢလၢင်းတိုၼ်းလၢင်းၶႃႈၼႃႇ။ မၼ်းၸၢင်ႈႁိုဝ်မိူဝ်းၸွမ်းပိူၼ်ႈ ၽိူဝ်ႇပိူၼ်ႈမိူဝ်း ပေႃးႁိုင်ပေႃးၼၢၼ်းၼႃႇၶႃႈ ဝၢၼ်ႈၵေႃႈသုၵ်ႉ မိူင်းၵေႃႈသုၵ်ႉႁေၼႆ ႁၢမ်ႈၶိုၼ်းၶဝ်ႈမႃးႁေ ၼႆၼၼ်ႉၶႃႈၼႃႇ။ ၶႃႈၵေႃႈဝႃႈ ၵတ်ႉၵၢမ်ႇမိူဝ်းၸွမ်းပိူၼ်ႈၼႃႇႁေ ၼႆၼၼ်ႉၶႃႈၼေႃႈ။ မိူဝ်ႈၸႃႉၼႆႉ ၶႃႈဢမ်ႇဢၢၼ်းယူႇတႄႉတႄႉဝႃႈဝႃႈ ၵႂႃႇမိူင်းထႆးၼႆႉၶႃႈၼႃႇ။ ၶႃႈဝႃႈ ပေႃးဝၢၼ်ႈသၢမ်မိူင်းလီမႃး မိူဝ်းယူႇတၢင်းမိူင်းႁဝ်းၶိုၼ်းၼႆ မိူင်းႁဝ်းၵေႃႈ မီးတူင်ႈမီးႁႆႈမီးၼႃး တီႈလိၼ်ၵေႃႈမီးၼမ်ၶႃႈၼႃႇ။ ပေႃႈမႄႈႁဝ်းၶဝ်ႁဵတ်းဝႆႉ ပေႃႈထဝ်ႈမႄႈထဝ်ႈႁဝ်းၶဝ်ႁဵတ်းဝႆႉ မီးပဵၼ် 20 30 ႁႆႈၶႃႈၼႃႇ သူၼ်ၼႃႇ။ ၼႃးၵေႃႈမီးပဵၼ် 9 ႁႆႈ 10 ႁႆႈပုၼ်ႉၼႃႇ။ ၼႃႇ မၼ်း ပေႃးဢဝ်ဢေႇၵႃႉဝႃႈ မီး 6 ဢေႇၵႃႉၼႆၼၼ်ႉၶႃႈၼႃႇ မိူင်းႁဝ်းၼႆႉၶႃႈၼႃႇ။ ပေႃးတၢင်းမိူင်းထႆးၼႆႉ ပိူၼ်ႈႁမ်ႉဢဝ်ႁႆႈဝႃႈၼႆ မီးပဵၼ်လၢႆႁႆႈ ဢမ်ႇႁူႉၶႃႈၼေႃႈ။ ႁႆႈၼႆႉ ဢေႇၵႃႉမၼ်းၵေႃႈ ဢမ်ႇပဵင်းၵၼ်ၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ယူႇတေႃႇထိုင်ဝၼ်းမိူဝ်ႈၼႆႉ ႁႆႈႁဝ်း သူၼ်ႁဝ်း ၼႃးႁဝ်းၵေႃႈ ပၼ်ပီႈၼွင်ႉႁဝ်းၶဝ် ႁဵတ်းၵႂႃႇႁေၼၼ်ႉၶႃႈၼႃႇ။ ယဝ်ႉၵေႃႈ ႁဝ်းၶႃႈမႃးတူၺ်း ၶူဝ်းၶဵဝ်လႄႈ ၶူဝ်းလၢႆးၼႆႉ ထူဝ်းသိုၵ်းၶိုၼ်ႈပွတ်းႁွင်ႇၼႆႉ ၶဝ်ထူဝ်းမႃးပွတ်းၸၢၼ်းၼႆႉ မိူၼ်ပိူင်ၵၼ်ၸိူင်ႉႁိုဝ်ၼႆ ၶူဝ်းၶဵဝ်ၶဝ်ၵေႃႈဝႃႈ ႁဝ်းၵေႃႈပဵၼ်သိုၵ်းတႆးဢေႃႈ၊ မိူင်းတႆးၼႆႉ ႁဝ်းၵႂႃႇလႆႈၵူႈတီႈဢေႃႈၼႆ။ မႅၼ်ႈယူႇ သူၸဝ်ႈပဵၼ်သိုၵ်းတႆး မိူင်းတႆးသူၵႂႃႇလႆႈၵူႈတီႈ။ ဢၼ်သူၸဝ်ႈၵႂႃႇၼၼ်ႉၼႆ ၸွင်ႇၵူၼ်းမိူင်းႁမ်ႉႁၵ်ႉႁူမ်ၸူမ်းတွၼ်ႈသူႁိုဝ်ၼႆ ၶႂ်ႈထၢမ်တူၺ်းတင်းၶူဝ်းၶဵဝ်ၶႃႈၼႃႇ။ ဢၼ်ၶူဝ်းလၢႆးၶိုၼ်ႈၵႂႃႇမိူင်းတႆးပွတ်းႁွင်ႇၼႆ ၵူၼ်းမိူင်းတႆးပွတ်းႁွင်ႇၼႆ ပိူၼ်ႈၸူမ်းပိူၼ်ႈသိူဝ်းၶႃႈ။ မိူဝ်ႈၺွပ်းယႃႈမဝ်းၵမ် လုၵ်ႈၼုမ်ႇႁဝ်းၶႃႈၵေႃႈ တေဢမ်ႇလႆႈတိတ်းၸပ်းယႃႈမဝ်းၵမ်ၼၼ်ႉၶႃႈၼႃႇ။ ပိူၼ်ႈၸူမ်းပိူၼ်ႈသိူဝ်း ပိူၼ်ႈႁပ်ႉတွၼ်ႈၶႃႈ။ ယဝ်ႉၵေႃႈ ၵႂႃႇတၢင်းလႂ်ဝၢၼ်ႈလႂ်မိူင်းလႂ်ၵေႃႈ ၵႂႃႇပၼ်တၢင်းလိူတ်ႇလွၼ်ႉမႆႈၸႂ်ပိူၼ်ႈၶႃႈၼႃႇ ၶူဝ်းလၢႆးၼႆႉၶႃႈၼႃႇ။ ၵမ်းၼႆႉ သိုၵ်းၶူဝ်းၶဵဝ်ထူဝ်းလူင်းမႃးပွတ်းၸၢၼ်းၶႃႈလူး ၸွင်ႇၵူၼ်းမိူင်းႁပ်ႉႁူမ်ၸူမ်းတွၼ်ႈၼႄၼႆ။ ဢၼ်ၼႆႉ ၵႂႃႇၸမ်ဝၢၼ်ႈလႂ်မိူင်းႁၢမ်းၵၼ်ၼၼ်ႉၶႃႈ ၶူဝ်းၶဵဝ်ၼႆႉၶႃႈၼႃႇ။ မၼ်းႁမ်ႉၵႂႃႇၵေႃႉလဵဝ်မၼ်းၶႃႈ မၼ်းသမ်ႉ ၸႂ်ႈဢဝ်သိုၵ်းတႆး ၶူဝ်းၶဵဝ်မၼ်းၵႂႃႇၵေႃႉလဵဝ်ၶႃႈၼႃႇ။ မၼ်းႁမ်ႉႁွင်ႉပႃးပေႃႈပႃးမႄႈမၼ်းၵႂႃႇႁေၶႃႈၼႃႇ။ ႁွင်ႉပႃးပေႃႈသိုပ်ႇမၼ်းၵႂႃႇၸွမ်းတိၵ်းတိၵ်းၼၼ်ႉၶႃႈၼႃႇ။ ပေႃႈသိုပ်ႇမၼ်းသမ်ႉမေႃၵႂၢမ်းတႆးၶႃႈၼႆႉ ၵႂႃႇတၢင်းလွၵ်ႈၸွၵ်ႇဢၢင်ႇတေႃး ပီႈၼွင်ႉတႆးႁဝ်းၶဝ်ၸိူဝ်းၼႆႉ ဢမ်ႇႁူႉၵႂၢမ်းၶဝ်ၼႆၶႃႈၼႃႇ။ တႄႇဝႃႈ တူၺ်းမၢၵ်ႇႁူဝ်ၶဝ် တႃႇသိၶဝ်တႄႉ သမ်ႉပဵၼ်ၶူဝ်းၶဵဝ်ဝၢၼ်ႈႁႆးၵဝ်ႇၶႃႈဝႃႈၼႃႇ။ ၵႂႃႇသိုဝ်ႉၶူဝ်းပိူၼ်ႈၶွင်ပိူၼ်ႈၸိူဝ်းၼႆႉၵေႃႈ လၢတ်ႈၵႂၢမ်းသင်ၵေႃႈဢမ်ႇႁူႉၼႆဝႃႈၼႃႇ။ ဝႃႈပဵၼ်သိုၵ်းတႆးၶူဝ်းၶဵဝ်ဝၢၼ်ႈႁႆးဝႃႈ ႁဵတ်းၼႆၼႃႇ။ ဢမ်ႇပၼ်ပိူၼ်ႈၵႂႃႇႁႆႈၵႂႃႇသူၼ် ႁဵတ်းၼႆၶႃႈဝႃႈၼႃႇ။ မႃးပၼ်တၢင်းတုၵ်ႉၶၵူၼ်းမိူင်းတႆးၶႃႈၼႃႇ ဝၢၼ်ႈႁႆးၼႆႉ ၵႂႃႇၵႃႈလႂ်ၵေႃႈ ဝၢၼ်ႈႁၢမ်းၵၼ်ၼၼ်ႉ မိူင်းႁၢမ်းၵၼ်ၼၼ်ႉ ဢၼ်ၼႆႉမၼ်းပိူင်ႈၵၼ်ၵႃႈၼႆႉၶႃႈ ၶူဝ်းၶဵဝ်လႄႈၶူဝ်းလၢႆးၶႃႈၼေႃႈ။ တၢင်းႁဵတ်းတၢင်းသၢင်ႈၶဝ် ယဝ်ႉၵေႃႈ မိူၼ်ၸိူင်ႉၼင်ႇ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ ႁဝ်းတေလႆႈႁၼ်မၼ်းၸဝ်ႈၵႂႃႇမိူင်းသဝီႇတဵၼ်ႇဝႃႈ မိူဝ်ႈၵူႈပွၵ်ႈၶႃႈၼေႃႈ မိူဝ်ႈပၢၼ်ၶဝ်လူင်းလၢႆးမိုဝ်း NCA ၼၼ်ႉၼႃႇ ၵမ်းဝႃႈၵႂႃႇမိူင်းသဝိတ်ႉသလႅၼ်ႇဝႃႈ ၵႂႃႇမိူင်းသဝီႇတဵၼ်ႇဝႃႈ ႁဵတ်းၼႆပိူၼ်ႈ ဢၼ်ပိူၼ်ႈၵႂႃႇၼႆႉ ပိူၼ်ႈၵႂႃႇႁဵတ်းသင်ဢႃႈၼႆ ပိူၼ်ႈၵႂႃႇလဵပ်ႈႁဵၼ်းၵူတ်းမၢႆဝၢၼ်ႈမိူင်းၶွင်ပိူၼ်ႈ ၵွပ်ႈသင်လႄႈ ၵူၼ်းမိူင်းသဝီႇတဵၼ်ႇၶဝ် သဝိတ်ႉသလႅၼ်ႇၶဝ်တႄႉ မီးလၢႆလၢႆၸၢဝ်းၶိူဝ်း ပိူၼ်ႈယူႇႁူမ်ႈၵၼ် ယူႇယဵၼ်ပဵၼ်သုၵ်း ပိူၼ်ႈၸႂ်ႉပၵ်းပိူင်လၵ်းမိူင်းၸိူင်ႉႁိုဝ် ႁႂ်ႈလႆႈပိူၼ်ႈယူႇႁူမ်ႈၵၼ်လႆႈ ဢၼ်ၼၼ်ႉၶႃႈၼႃႇ။ ႁဵတ်းသင်လႄႈ မိူင်းမၢၼ်ႈမိူင်းတႆးႁဝ်းၼႆႉ 135 ၸၢဝ်းၶိူဝ်းၼႆႉ မၼ်းယူႇႁူမ်ႈၵၼ် ဢဝ်ၵေႃႈ ၵုမ်ႇတိုၵ်းၵၼ်ယိုဝ်းၵၼ်ယူႇလႄႈ ဢမ်ႇမီးတၢင်းၵတ်းယဵၼ်ဢေႇၼႆ ပိူၼ်ႈၶႂ်ႈၵႂႃႇဢဝ်လွၵ်းလၢႆးဢုပ်ႉပိူင်ႇဝၢၼ်ႈမိူင်းၼၼ်ႉ မႃးပူၵ်းပွင်ပၼ်မိူင်းႁဝ်းၼၼ်ႉၶႃႈၼႃႇ။ ပိူၼ်ႈၵေႃႈၵႂႃႇလဵပ်ႈႁဵၼ်းၼွၵ်ႈမိူင်းၸိူင်ႉၼၼ်ၼၼ်ႉၶႃႈၼႃႇ။ ယဝ်ႉၵေႃႈ ပွၵ်ႈၼႆႉၵေႃႈ တၢင်းဢိၼ်ႇတူဝ်ႇၼီးသျႃးၶႃႈၼေႃႈ ပိူၼ်ႈၵေႃႈၽိတ်ႈမွၵ်ႇ တၢင်းၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶဝ် ပိူၼ်ႈၵႂႃႇၼွၵ်ႈမိူင်းၶႃႈၼေႃႈ ၼင်ႇႁိုဝ်ပေႃးတေၵႄႈလိတ်ႈၵႄႈၶႆ ၼႂ်းမိူင်းမၢၼ်ႈလႆႈ ၼင်ႇႁိုဝ်မိူင်းမၢၼ်ႈပေႃးတေၵတ်းယဵၼ် သိုၵ်းမိူင်းၶႄႇၶဝ်ၵေႃႈ ႁွင်ႉတၢင်းၽၢႆႇသိုၵ်းမၢၼ်ႈၶဝ် သိုၵ်းၵူဝ်းၵၢင်ႉၶဝ် ၸၢဝ်းၶိူဝ်းၶဝ် ပွတ်းႁွင်ႇ ၵႂႃႇႁူပ်ႉထူပ်းပဵၼ်သၢမ်သီႇႁႃႈပွၵ်ႈဢႃႈၶႃႈယူႇၼႃႇ မိူင်းၶုၼ်းမိင်းဢၼ်ဝႃႈၶႃႈၼႃႇ။ ၵေႃႈဢမ်ႇဢွင်ႇမႅင်ႇမႃး တေႃႇထိုင်ဝၼ်းမိူဝ်ႈၼႆႉၶႃႈ ၶႂ်ႈၵႄႈလိတ်ႈၵႄႈၶႆတူဝ်ၼႆႉၶႃႈၼႃႇ။ ယဝ်ႉၵေႃႈ တၢင်းမိူင်းဢႃႇသီႇယၢၼ်ႇၶဝ်ၵေႃႈ ႁၼ်ထိုင်ဝႃႈ ၼင်ႇႁိုဝ်မိူင်းမၢၼ်ႈၼႆႉ ပေႃးတေၵတ်းယဵၼ်ၵႂႃႇၼႆ ပိူၼ်ႈၵေႃႈႁႃၼႅဝ်းတၢင်း ၽိတ်ႈမွၵ်ႇတၢင်းၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶဝ် ၵႂႃႇႁူပ်ႉထူပ်းဢုပ်ႇၵုမ်ၵၼ်ၼၼ်ႉၶႃႈၼႃႇ။ ၼႂ်းၽဝၽူႈၼမ်းတႆးႁဝ်းၶႃႈၼႆႉၼႆ ႁဝ်းမႃးတူၺ်းၶႃႈၼေႃႈ မိူၼ်ၸိူင်ႉၼင်ႇၸဝ်ႈပၢင်ႇၾႃႉၶႃႈၼေႃႈ ၸဝ်ႈပၢင်ႇၾႃႉၼႆႉ ၸွင်ႇယၢမ်ႈၵႂႃႇၼွၵ်ႈမိူင်းႁေပွၵ်ႈၶႃႈႁႃႉၼႆ ဢမ်ႇႁၼ်ၶႃႈၼႃႇ။ ႁၼ်ၸဝ်ႈပၢင်ႇၾႃႉၵႂႃႇပၢင်သၢင်းၵူၺ်းၶႃႈ။ ႁၼ်ၸဝ်ႈပၢင်ႇၾႃႉၵႂႃႇမိူင်းလႃးၵူၺ်းၶႃႈၼေႃႈ။ ၸဝ်ႈသိူဝ်ထႅၼ်ႈၶႃႈလူး ၸွင်ႇၵႂႃႇၶႃႈၼႆ မိူင်းသဝီႇတဵၼ်ႇ သဝိတ်ႉသလႅၼ်းၶဝ် ဢိၼ်ႇတူဝ်ႇၼီးသျႃးၶဝ်ၸိူဝ်းၼႆႉ ၸဝ်ႈသိူဝ်ထႅၼ်ႈၵေႃႈဢမ်ႇႁၼ်ၶႃႈ။ ႁၼ်ၸဝ်ႈသိူဝ်ထႅၼ်ႈၵႂႃႇပၢင်သၢင်း ၵႂႃႇၼေႇပျီႇတေႃႇ ၵႂႃႇၵိၼ်ၵျေႃႇလေႃႇၵွၵ်းၵၼ်တင်းမိၼ်းဢွင်ႇလၢႆႇၶႃႈၼေႃႈ။ ၸဝ်ႈသိူဝ်ထႅၼ်ႈၶဝ် ၸဝ်ႈၶုၼ်သႅင် ၸဝ်ႈၶိူဝ်းတႆးၶဝ် ၸဝ်ႈသိုၵ်းၸၢႆးသူႇၶဝ်ၸိူဝ်းၼႆႉၶႃႈၼေႃႈ ၵႂႃႇငႅၼ်းႁိုဝ်တေႃႇသိုၵ်းမၢၼ်ႈမိၼ်းဢွင်ႇလၢႆႇႁဝ်း ႁူၵ်းၵႄႈၼႆႁဝ်းၵေႃႈ ၵိၼ်ၵျေႃႇလေႃႇၵွၵ်းၵၼ်ႁဝ်းၵေႃႈ ၶိုၼ်းပွၵ်ႈမႃးဝႆႉၶႃႈၼႃႇ။ ႁဵတ်းၸိူင်ႉၼႆၵူၺ်း။ ႁဝ်းၶႃႈမႃးတူၺ်းမိူင်းလႃး ၸဝ်ႈသိုၵ်းၸၢႆးလိုၼ်းၶႃႈၼေႃႈ တေႃႇထိုင်မၼ်းၸဝ်ႈပေႃးသဵင်ႈၵၢမ်ႇသုတ်းမုၼ်ၵႂႃႇၵေႃႈ ဢမ်ႇႁၼ်မၼ်းၸဝ်ႈၵႂႃႇၼွၵ်ႈမိူင်းႁဝ်းလႄႈ တၢင်တူဝ်ၵူၼ်းမိူင်းတႆးႁဝ်းၶႃႈ ၸိူင်ႉၼၼ်ၸိူင်ႉၼႆ မိူင်းတႆးႁဝ်းၶႃႈ တုၵ်ႉၶၼႃႇၼႆ ၼင်ႇႁိုဝ်ၼွၵ်ႈမိူင်းၶဝ် ပေႃးတေမႃးၸွႆႈၵႄႈလိတ်ႈၵႄႈၶႆပၼ်ႁႃၼႆ ဢမ်ႇႁၼ်မၼ်းၸဝ်ႈၵႂႃႇႁူပ်ႉထူပ်းၵူၼ်းၼွၵ်ႈမိူင်းႁေ တီႈတေႃႇထိုင်မၼ်းၸဝ်ႈပေႃးသဵင်ႈၵၢမ်ႇသုတ်းမုၼ်ၶႃႈၼေႃႈ မိူင်းလႃးၶႃႈၼႃႇ။ မိူင်းလႃးၼႆႉ မၼ်းၼၢင်းၶႅၼ်းလိူဝ်ဝၢၼ်ႈႁႆးၵွၼ်ႇၶႃႈ။ မၼ်းႁိုဝ်လႃႇၼႆ မၼ်းပူၵ်းပွင်ပၼ်ၼႂ်းပိုၼ်ႉတီႈၼႃႈတီႈမၼ်း ၶိုၼ်ႈယႂ်ႇမႂ်ႇသုင်မုၼ်းလႅင်းၶိုၼ်ႈမႃးၶႃႈၼေႃႈ။ မၼ်းဢမ်ႇၵႂႃႇယႃႉၽႂ် ဢမ်ႇၵႂႃႇသုၵ်ႉၽႂ် မၼ်းယူႇယဵၼ်ပဵၼ်သုၵ်းၵေႃႉလဵဝ်မၼ်းၵူၺ်း။ မၼ်းၵႂႃႇႁွင်ႉၵူၼ်းၶိူဝ်းလႂ်မႃးတဵၵ်းတဵင်ပေႉၵိၼ်လူလၢႆႁႅမ်တၢႆၵူၼ်းမိူင်းတႆးႁဝ်းၶႃႈ မိူၼ်ဝၢၼ်ႈႁႆးၶႃႈၼေႃႈ။ ဝၢၼ်ႈႁႆးၼႆႉ မၼ်းၼႃႇလိူဝ်သေမိူင်းလႃး လၢႆပုၼ်ႈၶႃႈ ပၢၵ်ႇပုၼ်ႈႁဵင်ပုၼ်ႈဢေႃႈၶႃႈယဝ်ႉၼေႃႈ။ ၼႂ်းပိုၼ်ႉတီႈၸဝ်ႈၵဝ်ႇၶႃႈၼေႃႈ ၼႂ်းပိုၼ်ႉတီႈၸဝ်ႈၵဝ်ႇၵေႃႈ ႁဵတ်းႁႂ်ႈၵူၼ်းမိူင်းတုၵ်ႉၶ လိူတ်ႇလွၼ်ႉမႆႈၸႂ်ၶႃႈၼေႃႈ။ ၵႂႃႇၽႅဝ်ၵႃႈလႂ်ၵေႃႈ ဝၢၼ်ႈႁၢမ်းမိူင်းႁၢမ်းၵၼ်ၼၼ်ႉ ယွမ်းၵႃႈ သမ်ႉၶိုၼ်းၵႂႃႇႁွင်ႉဢဝ်ပိူၼ်ႈ မႃးၶီႇၼဵၵ်းတဵၵ်းတဵင်ပေႉၵိၼ်လူလၢႆႁႅမ်တၢႆၸိူဝ်ႉၶိူဝ်းၸဝ်ႈၵဝ်ႇၶႃႈၼေႃႈ။ ယႃႇပေဝႃႈပိူၼ်ႈမႃးႁႅမ်ၵူၼ်းမိူင်းတၢႆလႃႈ တေႃႈၼင်ႇပိူၼ်ႈႁႅမ်သိုၵ်းဝၢၼ်ႈႁႆးၶဝ်တၢႆဢႃႈ ဢမ်ႇႁတ်းတွပ်ႇတႅၼ်းပိူၼ်ႈသင်သေမဵဝ်းဢႃႈ။ ပိူၼ်ႈပၢႆၵမ်ၶေႃးႁဝ်းႁဝ်း လၢၵ်ႈၶိုၼ်ႈၵႃးပေႃႇတႅတ်ႈၶႃႈၼႃႇ ၵႃးပေႃႇတႅတ်ႈ ၵႃးပေႃႇတႅတ်ႈၼႃႇ လၢၵ်ႈဢီးယဝ်ႉဢီးတမ်ဢႃႈ။ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ သိုၵ်းၶၢင်ၶဝ် တင်းသိုၵ်း TNLA ၶဝ်ၶႃႈၼေႃႈ။ သိုၵ်းၶၢင်လႄႈ TNLA ၶဝ်ၼႆႉၵေႃႈ ဢမ်ႇမႅၼ်ႈၵၼ်ၶႃႈ။ မိူဝ်ႈလဵဝ်ၼႆႉ ပဵၼ်ၼႃႈတီႈထပ်းသွၼ်ႉၵႂႃႇဢေႃႈၶႃႈၼႃႇ။ ၵဝ်ၶႅၼ်ၼႃႈတီႈမႂ်း မႂ်းၶႅၼ်ၼႃႈတီႈၵဝ် ၵဝ်လႃႇမႂ်း မႂ်းလႃႇၵဝ် ၽႂ်လႂ်ၵေႃႈ ဢမ်ႇယွမ်းၽႂ်ၶႃႈၼႆ ၸီႉၼႃႈတမ်တႃလႃႇၵၼ်ၶႃႈၼႃႇ။ ၵူၺ်းၼႃႇ သိုၵ်းဝၢၼ်ႈႁႆးၼႆႉ ဢမ်ႇႁၼ်ၶဝ်ႁတ်းႁဵတ်းၼၼ်တေႃႇသိုၵ်းတဢၢင်းၶႃႈၼႃႇ။ ဢမ်ႇႁတ်းၸီႉၼႃႈတမ်တႃလႃႇၸၢဝ်းတဢၢင်းၶိုၼ်းၶႃႈ။ ပိူၼ်ႈၸႂ်ႉၶိုၼ်ႈၵႃးပေႃႇတႅတ်ႈၵေႃႈ ၶဝ်ၵေႃႈၶိုၼ်ႈၵႃးပေႃႇတႅတ်ႈၵူၺ်းၶႃႈၼႃႇ။ ပိူၼ်ႈဢဝ်ၵႂႃႇထွၵ်ႇပႅတ်ႈႁႅင်းၶႃႈၼႃႇ။ ၶၢင်ၶဝ်ၼႆႉ ဢမ်ႇလႆႈၶႃႈလူး။ ၵမ်းၵမ်းပိူၼ်ႈၵေႃႈ ထၢႆႇၶလိပ်ႉဝီႇတီႇဢူဝ်ႇ ႁႂ်ႈလူင်းမႃးတိၵ်းတိၵ်းၶႃႈၼႃႇ။ ၵမ်းဝႃႈ ၶၢင်တင်း TNLA ဝႃႈ ႁိမ်ၼႃႈတီႈၵၼ်ဝႃႈၼႆ ယိုဝ်းၵေႃႈ ဢမ်ႇႁတ်းယိုဝ်းၵၼ်ၵဝ်ၶႃႈၼႆႉၼႃႇ။ ၵဝ်ဢီးမႂ်း မႂ်းဢီးၵဝ် ၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵမ်းဝႃႈ ၶၢင်လႄႈတင်းၵူဝ်းၵၢင်ႉဝႃႈ ႁိမ်တီႈယူႇၵၼ်ဝႃႈၼႆ ၵဝ်ဢီးမႂ်း မႂ်းဢီးၵဝ် ႁဵတ်းၼၼ်တဵင်ႈၵဝ်ၶႃႈၼႃႇ။ ၵူၺ်းၵႃႈ SSPP ၼႆႉ မၼ်းသမ်ႉႁတ်းႁဵတ်းတေႃႇပိူၼ်ႈၶႃႈၼႃႇ၊ မၼ်းဢမ်ႇႁတ်းႁဵတ်းတေႃႇတႆးႁဝ်းၵူၺ်းၶႃႈ SSPP ၼႆႉၶႃႈၼႃႇ။ ပေႃးၶူဝ်းလၢႆးမႃးတႄႉ ဢၢႆႈလၢႆး မႃလၢႆး ၼႆၼၼ်ႉၶႃႈၼႃႇ။ ပူၼ်ႉပႅၼ်ၼႃႈတီႈ လူဝ်ႇလူင်းမႃးမိူဝ်းပွတ်းၸၢၼ်း ၼႆ ၸဝ်ႈၵဝ်ႇယိုဝ်းၸုမ်းလဵဝ် ပေႉလႆႈ မၼ်းၵႂႃႇႁွင်ႉပေႃႈၶဝ်မႃးယိုဝ်းၸွမ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ႁဝ်းၶႃႈလႆႈႁၼ် ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ ၵႂႃႇၶိုၼ်ႈပၢင်ၵုမ်မိူင်းဢိၼ်ႇတူဝ်ႇၼီးသျႃးၼႆႉၵေႃႈ ပဵၼ်ဢၼ်ယိၼ်းၸူမ်းလႄႈ ပဵၼ်ဢၼ်ဢဝ်ၵုင်ႇဢဝ်မုၼ် တႄႉတႄႉဝႃႈဝႃႈၶႃႈၼေႃႈ။ ပဵၼ်ၽဝၽူႈၼမ်းၶႃႈၼေႃႈ။ ၽဝၽူႈၼမ်း ၽူႈၼမ်းဢၼ်ဝႃႈၼႆႉ တေလႆႈႁူပ်ႉထူပ်း ၵူၼ်းၼႂ်းမိူင်းလႄႈ ၵူၼ်းၼွၵ်ႈမိူင်း ၵူႈတီႈၵူႈတၢင်း မေႃၵႄႈလိတ်ႈၵႄႈၶႆပၼ်ႁႃၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ႁဝ်းၶႃႈမႃးတူၺ်း ၽူႈၼမ်းၼႂ်းမိူင်းတႆးႁဝ်းၶႃႈၼႆႉ ၵူႈၸဝ်ႈၸဝ်ႈၶႃႈၼေႃႈ တႃႇတေဢွၵ်ႇၵႂႃႇၼွၵ်ႈဝၢၼ်ႈၼွၵ်ႈမိူင်း ႁႅဝ်ၵပ်းသိုပ်ႇတၢင်ႇဝၢၼ်ႈတၢင်ႇမိူင်းၼႆႉ မီးၶႃႈၼေႃႈ။ တိူဝ်ႉႁႄႉၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈမုင်ႈမွင်းဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ လႆႈမႃးတၢင်းႁူႉတၢင်းႁၼ်ၼွၵ်ႈမိူင်း မီးပၢင်ၵုမ်ၸိူင်ႉႁိုဝ်ၼႆၵေႃႈ ယုမ်ႇယမ်ဝႃႈ မၼ်းၸဝ်ႈၵေႃႈတေမႃး ဢွၵ်ႇၶၢဝ်ႇပိုၼ်ၽၢဝ်ႇၼႄပၼ်ၵူၼ်းမိူင်းတႆးႁဝ်းၶႃႈယူႇၼႆၶႃႈၼေႃႈ။ ႁႂ်ႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ပွင်ႇၸႂ် ႁူႉႁၼ်ထိုင်ဝႃႈ ၸုမ်းလႂ်ႁဵတ်းၵၢၼ်ၸိူဝ်ႉၸၢတ်ႈတႄႉတႄႉ ၸုမ်းလႂ်ႁဵတ်းၵိၼ်ၵၢၼ်ၸိူဝ်ႉၸၢတ်ႈၼႆၶႃႈၼေႃႈ။ ၸုမ်းလႂ်ႁဵတ်းၵၢၼ်ၸိူဝ်ႉၸၢတ်ႈလႄႈ ၸုမ်းလႂ်ႁဵတ်းၵိၼ်ၵၢၼ်ၸိူဝ်ႉၸၢတ်ႈၼႆၶႃႈၼေႃႈ။ မၢင်ၸုမ်းၼႆႉ မၼ်းၵေႃႈဝႅၵ်ႇၶႃၸိူဝ်ႉၸၢတ်ႈ ႁႂ်ႈႁဵတ်းၵိၼ်ၵၢၼ်မိူင်းၼႆၶႃႈၼႃႇ။ မၢင်ၵေႃႉၼႆႉ မၼ်းႁဵတ်းၵၢၼ်မိူင်း၊ မၢင်ၵေႃႉၼႆႉ ႁဵတ်းၵိၼ်ၵၢၼ်မိူင်းၼၼ်ႉၶႃႈၼႃႇ။ ၵူၼ်းဢၼ်ႁဵတ်းၵိၼ်ၵၢၼ်မိူင်း ဢုပ်ႇၵိၼ်ၵၢၼ်မိူင်းၼႆႉ ႁဝ်းတေႁဵတ်း ဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃ ၸိူင်ႉၼၼ်ၸိူင်ႉၼႆၼႆ တေလႆႈသႂ်ႇငိုၼ်းသႂ်ႇၶဝ်ႈသႂ်ႇၶွၼ်ႇပၼ်ႁဝ်း ဢဝ်လုၵ်ႈသူမႃးလႄႈ မႃးႁဵတ်းသိုၵ်းႁဝ်းလႄႈၼႆ ယွၵ်ႇဢဝ်လုၵ်ႈပိူၼ်ႈ ပႅတ်ႉဢဝ်လုၵ်ႈပိူၼ်ႈၼႆႉ ဢဝ်ၵႂႃႇႁဵတ်းႁူဝ်ႉတႃၶႃၶဝ်ဢေႃႈၶႃႈၼႃႇ။ ႁူဝ်ႉပႂ်ႉႁူင်းယႃမႃႉ ပႂ်ႉယႃမဝ်းၵမ်ၶဝ်ၵူၺ်းၶႃႈၼႃႇ။ ၵမ်ႈၽွင်ႈဝႃႈ ႁိုဝ်ၵေႃႈ ၶူဝ်းလၢႆးၼႆႉ ၵႂႃႇယိုဝ်းလႆႈၵွင်ႈယွၵ်းၵွင်ႈယၵ်းမၢၼ်ႈၵူၺ်းလူး၊ ၵႂႃႇယိုဝ်းမၢၼ်ႈတၢႆသွင်သၢမ်ၵေႃႉ ဢမ်ႇယိုဝ်းႁႅင်း ဢမ်ႇယိုဝ်းတၢႆၼမ်ၼမ်မႃးၼႆ။ ႁဝ်းၶႃႈမႃးတႅၵ်ႈတူၺ်း ၶူဝ်းလၢႆးလႄႈ ၶူဝ်းၶဵဝ်ၶႃႈၼေႃႈ။ ၶူဝ်းၶဵဝ်ၼႆႉ တင်ႈတႄႇမၢၼ်ႈယိုဝ်းၶဝ် 2015 မႃးႁေၵေႃႈ ဢမ်ႇႁၼ်ၶဝ်ယိုဝ်းမၢၼ်ႈႁႄပွၵ်ႈဢေႃႈၶႃႈၼေႃႈ။ ယႃႇပေဝႃႈယိုဝ်းမၢၼ်ႈၼႃႇ ႁမ်ႉပၢႆမိူဝ်းႁူမ်ႇလူမ်ႈပၼ်မၢၼ်ႈ တီႈၼႂ်းမိူင်းယႂ်ႇထႅင်ႈၵွၼ်ႇၶႃႈၼႃႇ။ ၼႃႇ ၶူဝ်းလၢႆးၼႆႉ မၢၼ်ႈၼႆႉ တင်းမူးသိူဝ်းဝႃႈ လၵ်ႉၵၢၼ်ႁႅဝ်ၵေႃႈ လၵ်ႉၶိုၼ်ႈမႃးငွႆးယိုဝ်းၶဝ်။ ၶဝ်တင်းယိုဝ်းမၢၼ်ႈတၢႆသၢမ်ၵေႃႉၶႃႈၼႃႇ၊ တၢႆသၢမ်ၵေႃႉ တၢႆႁႃႈၵေႃႉ ဢမ်ႇႁူႉၶႃႈၼႃႇ၊ လႆႈပႃးၵွင်ႈႁႄ။ ၶူဝ်းၶဵဝ်ယိုဝ်းမၢၼ်ႈၼႆႉ ၸမ်ယိၼ်းႁႄပွၵ်ႈၶႃႈၼႃႇ၊ မၢၼ်ႈပေႃးတဵမ်မႃးသေ ၼႂ်းဝၢၼ်ႈႁႆး ၼႂ်းၵေးသီး မိူင်းသူႈၸိူဝ်းၼႆႉ ၸမ်ႁတ်းယိုဝ်း၊ ပိူၼ်ႈဢွၼ်ၵၼ်လုၵ်ႉယိုဝ်း တင်းဝၢၼ်ႈတင်းမိူင်းၶႃႈၼႃႇ။ ၼႂ်းၶူဝ်းလၢႆးၶဝ် တင်းႁတ်းယိုဝ်းၶိုၼ်းယူႇ၊ မၢၼ်ႈလၵ်ႉမႃးယိုဝ်းၶဝ်ၸိူဝ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ မၼ်းပိူင်ႈၵၼ်တီႈၼႆႈၶႃႈ ပီႈၼွင်ႉၶဝ်။ ႁဝ်းၶႃႈလူဝ်ႇလႆႈမေႃပၼ်ႁႅင်း။ ဢၼ်ၶႃႈႁဝ်းၸၢႆးၶမ်းလၢဝ် ပၼ်ႁႅင်းၶူဝ်းလၢႆးၼႆႉ ဢမ်ႇၸႂ်ႈဝႃႈ လပ်းႁူလပ်းတႃႁေ ၶူဝ်းလၢႆးၼႆႉ မၼ်းႁၢင်ႈလီၼႃႇ ပဵၼ်ယၢတ်ႈပီႈၼွင်ႉၵဝ် ၵဝ်လူဝ်ႇပၼ်ႁႅင်းမၼ်းၼႆ ဢမ်ႇၸႂ်ႈၶႃႈ။ ၶႃႈႁဝ်းၸၢႆးၶမ်းလၢဝ်ၼႆႉ တူၺ်းတီႈတၢင်းႁဵတ်းတၢင်းသၢင်ႈၶဝ် တူၺ်းပေႃႇရႃႇၸီႇလၵ်းၼမ်းၶဝ်ႁေလႄႈ ၸင်ႇၵွႆႈပၼ်ႁႅင်း ၸင်ႇၵွႆႈယုမ်ႇယမ်ၼိူဝ်ၶဝ်ၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ဝၢၼ်ႈႁႆးၼႆႉ ႁဝ်းၶႃႈဢမ်ႇၸၢင်ႈႁဵတ်းႁိုဝ်ပၼ်ႁႅင်းၶဝ်တီႈလႂ်ၶႃႈ။ တေဝႃႈ ယိပ်းၵွင်ႈယိပ်းၵၢင်ႇလၢၵ်ႈၼၢၵ်ႈႁႅဝ်လႄႈ ယိုဝ်းမၢၼ်ႈၼႆၼႆၵေႃႈ သမ်ႉဢမ်ႇၸႂ်ႈ။ သမ်ႉၵႂႃႇႁွင်ႉဢဝ်ပိူၼ်ႈမႃးတဵၵ်းတဵင် ပေႉၵိၼ်လူလၢႆ ႁႅမ်တၢႆၵူၼ်းမိူင်းတႆးႁဝ်း တီႈႁဝ်းဢမ်ႇတေပၼ်ႁႅင်းႁူႉၶႃႈၼႆ သိုၵ်းမိူၵ်ႈသိုၵ်းလိူင်ႇၸိူင်ႉၼႆၶႃႈၼႃႇ။ မီးႁၢႆၵႂႃႇၼႂ်းလိၼ်မိူင်းတႆးႁဝ်း ၶၢင်ႈၶႅၼ်းၸူမ်းၶႃႈ သိုၵ်းမဵဝ်းၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇ သိုၵ်းၶူဝ်းလၢႆးၼႆႉ ပိူၼ်ႈၵႅတ်ႇၶႄၵၢင်ယႃႈမဝ်းၵမ်ၶႃႈၼေႃႈ။ ယဝ်ႉၵေႃႈ ပိူၼ်ႈဢမ်ႇပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းၶႃႈၼေႃႈ။ ဢမ်ႇၵႂႃႇႁွင်ႉဢဝ်သိုၵ်းတၢင်ႇဝၢၼ်ႈတၢင်ႇမိူင်း ၶဝ်ႈမိူဝ်းၼႂ်းမိူင်းတႆးပွတ်းႁွင်ႇ မိူၼ်ၶူဝ်းၶဵဝ်ၶႃႈလူးၼႃႇ။ သင်ၸိူဝ်ႉဝႃႈ ၶူဝ်းလၢႆးၼႆႉ ၶႂ်ႈဢဝ်သိုၵ်းပဢူဝ်းၼႆႉ သိုၵ်းယၢင်းၼႆႉၼႆ ဢူၺ်းလီႁဝ်းၼႆႉ ႁွင်ႉသိုၵ်းပဢူဝ်းသိုၵ်းယၢင်း ၽိုတ်ႉၸိမ်ႁိမ်ၶဝ်ႈမိူဝ်းယူႇမိူင်းတႆးပွတ်းႁွင်ႇၵေႃႈလႆႈၶႃႈ ပေႃးၶဝ်ၶႂ်ႈႁဵတ်းၶႃႈၼႃႇ။ ၵူၺ်းၵႃႈ ပိူၼ်ႈၶႂ်ႈႁဵတ်း ပိူၼ်ႈမိူၼ်ၶူဝ်းၶဵဝ် ၶူဝ်းၶဵဝ်တႄႉ ဢူၺ်းလီႁဝ်းၼႆႉ ႁွင်ႉပိူၼ်ႈၶဝ်ႈမႃး လူင်းမႃးပွတ်းၸၢၼ်း ၶဝ်ႈမႃးမိူင်းတႆး ပွတ်းတူၵ်းပွတ်းၸၢၼ်း ၸိူဝ်းၼႆႉၶႃႈၼႃႇ။ ပေႃးပိူၼ်ႈမႃး ပိူၼ်ႈမိူဝ်းၶႃႈ ပီႈၼွင်ႉၶဝ်ၶႃႈၼေႃႈ။ ယွၼ်ႉၼၼ်လႄႈ ဢၼ်ႁဝ်းၶႃႈယုမ်ႇယမ်ၶူဝ်းလၢႆးယူႇၼႆၵေႃႈ ႁဝ်းဢမ်ႇၸႂ်ႈဝႃႈ လပ်းႁူလပ်းတႃႁႂ်ႈယုမ်ႇယမ် ဢမ်ႇမီးတၢင်းဝူၼ်ႉႁႂ်ႈလႆႈယုမ်ႇယမ်ၸႂ်ၶႃႈၼေႃႈ။ ႁဝ်းၶႃႈမီးတၢင်းဝူၼ်ႉ ႁဝ်းၶႃႈလႆႈသိုၵ်းသႃ ပေႃႇရႃႇၸီႇလၵ်းၼမ်းၶဝ်ၸဝ်ႈၼၼ်ႉၶႃႈၼႃႇ။ ပေႃႇရႃႇၸီႇၶူဝ်းလၢႆးၵေႃႈ ၼိုင်ႈၵေႃႈ ၸိူဝ်ႉၸၢတ်ႈ ပိူၼ်ႈဢဝ်ၸိူဝ်ႉၸၢတ်ႈဝႆႉပဵၼ်ယႂ်ႇၶႃႈၼေႃႈ။ သွင် ဝၢၼ်ႈမိူင်း ပိူၼ်ႈဢဝ်ဝၢၼ်ႈမိူင်းပဵၼ်ယႂ်ႇ။ သၢမ် ၽႃႇသႃႇ ပိူၼ်ႈဢဝ်ၽႃႇသႃႇ လိၵ်ႈလၢႆးၵႂၢမ်းလၢတ်ႈႁဝ်းၶႃႈပဵၼ်ယႂ်ႇၶႃႈၼႃႇ။ သီႇ သႃႇသၼႃႇ ပိူၼ်ႈဢဝ်သႃႇသၼႃႇ ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈႁဝ်းၶႃႈ ဝႆႉပဵၼ်ယႂ်ႇ ပဵၼ်လၵ်းၼမ်းၶွင်ပိူၼ်ႈ မီးသီႇမဵဝ်းၼၼ်ႉၶႃႈၼႃႇ။ ဝၢၼ်ႈႁႆးၼႆႉ ၶဝ်ဝႃႈ ၼိုင်ႈ ဢဝ်ပႃႇတီႇပဵၼ်ယႂ်ႇၼႆၶႃႈၼႃႇ၊ ပႃႇတီႇႁူဝ်သိူဝ်ၼၼ်ႉၶႃႈၼႃႇ။ သွင် ယဝ်ႉၵေႃႈ ဢဝ်တီႇမူဝ်ႇၶရေႇၸီႇပဵၼ်ယႂ်ႇၼႆၶႃႈၼႃႇ။ တီႇမူဝ်ႇၶရေႇၸီႇႁဝ်းၶဝ် ၸမ်ႉႁဵတ်းၸွမ်းၶႃႈၼႃႇ။ တီႇမူဝ်ႇၶရေႇၸီႇ ၸမ်ႉႁဵတ်းၸွမ်း ပႃႇတီႇၵေႃႈ ၸမ်ႉႁဵတ်းၸွမ်းၶႃႈၼႃႇ။ မၼ်းပဵၼ် သမ်ႉထႅင်ႈဢီႈသင်လၢႆလၢႆၵေႃႈ ဢမ်ႇႁူႉၶႃႈ ဝၢၼ်ႈႁႆးၶႃႈၼႃႇ။ ၶဝ်လၢတ်ႈၵေႃႈ မၼ်းတွၼ်ႈတႅၵ်ႇလႅင်းႁေပွၵ်ႈ။ ဝၼ်းမိူဝ်ႈၼႆႉၵေႃႈ လိုၵ်ႉၵဝ်ႇၶႃႈၼေႃႈ။ ၶႃႈၵေႃႈ ၸၢႆးၶမ်းလၢဝ်ၵေႃႈ တေယွၼ်းၵိုတ်းလိုဝ်ႈဝႆႉၵႃႈၼႆႉၵွၼ်ႇၶႃႈ။ ပေႃးမီးၶၢဝ်းယၢမ်းမႃး ၸင်ႇၵွႆႈမႃးဢုပ်ႇၵၼ်ထႅင်ႈၶႃႈၼေႃႈ။ မိူဝ်ႈလဵဝ်ၵေႃႈ 1 ၸူဝ်ႈမူင်းတဵမ်တဵမ်ၼႆၶႃႈၼေႃႈ။ ႁႂ်ႈၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ် ၼွၼ်းလပ်းၾၼ်လီၵၼ်သေၵမ်းၶႃႈ။ မႂ်ႇသုင်ၶႃႈ။